ၸုမ်းလၢႆးၵၢၼ်ၵေႃႈ ၵႃႈၸၼ်ႉၼႃႇ ပၼ်ၼႆႉ သင်ၵေႃႈ ယွၼ်းလၵ်းပီႈၼွင်ႉပီႈဢဝ်ၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၼႂ်းၵမ်ႇၽႃႇလုၵ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈပတ်းပိုၼ်ႉ ပဵၼ်ႁိုဝ်လႃႇ ပီႈၼွင်ႉႁဝ်းၶႃႈ။ မိူဝ်ႈလႅၼ်ႈဢွၼ်တၢင်းတႄႉ တူၺ်းလႆႈထၢင်ႇၵျႃႉ ထၢင်ႇၵတ်း ထၢင်ႇၶႅၼ်ႇ ၵူၼ်းမိူင်းၵေႃႈဢၢမ်း ၵူၼ်းမိူင်းၵေႃႈဢၢမ်း ၵူၼ်းမိူင်းၵေႃႈၸူမ်း ၵူၼ်းမိူင်းၵေႃႈလီၸႂ် ၵူၼ်းမိူင်းၵေႃႈသိူဝ်းၸႂ် ပီႈၼွင်ႉႁဝ်းၼႃႇ လွင်ႈသင်လႃႇၼႆ လွင်ႈတီႈဢၼ်ပဵၼ်ၵႂႃႇ သိုၵ်းၶွမ်ႇမိဝ်ႇၼိတ်ႉဝၢၼ်ႈႁႆး သိုၵ်းၶူဝ်းၶဵဝ်ၶွမ်ႇမိဝ်ႇၼိတ်ႉဝၢၼ်ႈႁႆး ဢၼ်ဢဝ်ၸွမ်ပိဝ်လိူင်ၶဵဝ်လႅင် ပၵ်းတီႈၵႃးႁႄယဝ်ႉ လႅၼ်ႈၶဝ်ႈၵႂႃႇဢဝ်ႁူမ်ႇလူမ်ႈတီႈမိူင်းယႆ ၼႂ်းၶဝ် တႃႇၵဝ်ႈသၢဝ်းၵၼ်းပၢႆၼၼ်ႉ မိူဝ်ႈၽွင်းဢၼ်သိုၵ်းဢူၺ်းလီၶဝ် တေႁွတ်ႈထိုင်မႃးၼၼ်ႉ ဢၼ်ၵႂႃႇဢဝ်ႁူမ်ႇလူမ်ႈပၼ်ၵူၼ်းမိူင်းဢႃႉ မၼ်းတေလႆႈဝႃႈ ႁဵတ်းၵႂႃႇႁဵတ်းၶိုၼ်းမႃး ထတ်းၵႂႃႇထတ်းမႃးၶိုၼ်း သမ်ႉမႃးဢဝ်ႁူမ်ႇလူမ်ႈပၼ်မၢၼ်ႈ ပဵၼ်ႁိုဝ်ပီႈၼွင်ႉၶႃႈ မိူဝ်ႈတႄႇၸႃႉလႆႈပဵၼ်ၵႂၢႆးငၢၼ် ၽိူဝ်ႇထိုင်မိူဝ်ႈလဵဝ်ၼႆႉ သမ်ႉပဵၼ်မၢၵ်ႇတႅင်ၽႅင်ႉပႆယဝ်ႉ လႆႈၶၢဝ်ႇမႃးဝႃႈ ထွႆဢွၵ်ႇမိူင်းယႆယဝ်ႉ ပီႈၼွင်ႉႁဝ်းၶႃႈ။ ဢၼ်ၸွမ်ပိဝ်ပိူၼ်ႈပၵ်းၼၼ်ႉ ပိူၼ်ႈပၵ်းဢဝ် ပိူၼ်ႈၵေႃႈႁူႉၵႃႈတီႈလႆႈဝႃႈ ပဵၼ်ၽႅၼ်ႇလိၼ်ႁဝ်း ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်း တီႈႁဝ်းဢုပ်ႉပိူင်ႇၽွင်းငမ်း ဢမ်ႇတဵမ်လႆႈမီးသိုၵ်းလႂ်ၸုမ်းလႂ် မႃးယုင်ႈမႃးသုၵ်ႉမႃးၵဝ်း ၼႂ်းၼႃႈၼႃႈတီႈၵုမ်းၵမ် တီႈဢၼ်ႁဝ်းပၵ်းၸွမ်ပိဝ်ဝႆႉၼၼ်ႉ တီႈတႄႉလႆႈပဵၼ်ၸိူင်ႉၼၼ် ဢဝ်ၸွမ်ပိဝ်လိူင်ၶဵဝ်လႅင် ပၵ်းၵႃးႁႄ ႁဵတ်းယိူင်ႈဝႃႉၵႂႃႇ ဝႃႉမႃးဢဝ်ပၢင်သၢင်း ဝႃႉမႃးဢဝ်တၢင်ႉယၢၼ်း ၶူဝ်းၶွမ်ႇမိဝ်ႇၼိတ်ႉ ၶူဝ်းၶဵဝ် သမ်ႉမႃးဢဝ်တီႈမိူင်းယႆ ၵမ်းလိုၼ်းသုတ်းမႃး ပဵၼ်ႁိုဝ်ပီႈၼွင်ႉၶႃႈ ၼၼ်ႉၼႃႇ တူၺ်းၵႂႃႇတိၵ်းတိၵ်း ၼိုင်ႈတူၺ်းၼိုင်ႈလၢၵ်ႇလၢႆး ၼိုင်ႈႁိုင်ၼိုင်ႈလၢၵ်ႇလၢႆး ၼိုင်ႈပိူင်ႁူပိူင်တႃ ပိူင်တိၼ်ပိူင်မိုဝ်း ပိူင်သူပ်းပိူင်ၵႂၢမ်း ဢႃႇ တိၵ်းတိၵ်း ဢၼ်ၸုမ်းၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆးၼႆႉ ပီႈၼွင်ႉႁဝ်းၶႃႈ တူၺ်းလူလူ ထွၼ်ဢွၵ်ႇမိူင်းယႆယဝ်ႉ ၼႆႉ ပီမွင်ႇမွင်ႇ ပီမၢၼ်ႈၵမ်ႇလမ်ႇသႃႇ ၶဝ်ၶဝ်ႈမႃးထႅင်ႈ ၶဝ်ႈမႃးယူႇတႅၼ်း ၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉႁႃႉ ဢၼ်ဝႃႈႁဵတ်းၵၢၼ်မိူင်း ၼႆႉႁႃႉ ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈ ပႃႇတီႇဝၢၼ်ႈႁႆး ႁဵတ်းၵၢၼ်မိူင်းမႃးပဵၼ်ၸိူင်ႉႁိုဝ်ႁႃႉ ပီႈၼွင်ႉႁဝ်းဝူၼ်ႉလီလူး။ ႁဵတ်းပဵၼ်တီႈၶိမ်ႇပဵၼ်ၵွၼ်ႈ ယုမ်ႇပဵၼ်တီႈၶိမ်ႇပဵၼ်ၵွၼ်ႈ ၼမ်ႉမၼ်းယွၼ်ႈလီၼႃႇ ဢၼ်ပိူၼ်ႈဝႃႈၼၼ်ႉ သိုၵ်းၶူဝ်းၶဵဝ် ၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးၼႆႉ ပေႃးလႃႈတႄႉတႄႉၼႆႉ ၶဝ်သမ်ႉၸႂ်လမ် ပေႃးလႆႈယဝ်ႉသမ်ႉထွႆ ပေႃးလႆႈယဝ်ႉသမ်ႉမႅင်ႇပိူၼ်ႈ ပီႈၼွင်ႉၶႃႈ မိူဝ်ႈၼၼ်ႉ သိုၵ်းၸိူဝ်းၼႆႉ ႁဝ်းၵေႃႈယၢမ်ႈလၢတ်ႈဝႃႈ သိုၵ်းၶၢႆၸိူဝ်ႉၶၢႆၸၢတ်ႈ ၶၢႆဝၢၼ်ႈ ၶၢႆမိူင်း ၶၢႆၽႅၼ်ႇလိၼ်ပၼ်ပိူၼ်ႈၵူၺ်းၼႆ သိုၵ်းၵိၼ်ၸၢင်ႈ ၵမ်းၵိၼ်ၸၢင်ႈဝႃႉ ၵမ်းၵိၼ်ၸၢင်ႈမၢၼ်ႈ ႁဵတ်းၼႆတိၵ်းတိၵ်း ပီႈၼွင်ႉၼေႃႈ ပီႈၼွင်ႉဝူၼ်ႉလီလူး တီႈတႄႉတႄႉ ဝႃႈဝူၼ်ႉတူၺ်းထတ်းၸွမ်းလီလီ သိုၵ်းၶူဝ်းၶဵဝ်ၼႆႉ မၼ်းၸႂ်ႈၵၢၼ်မိူင်း မၼ်းပဵၼ်ၵူၼ်းမိူင်းလူး ႁႄႈလႄႈၵေႃႈတၢင်ႇ ႁေႃႈလေႃႇၵေႃႈတၢင်ႇ သလႃႇမႃႇသတေႃႇ ဢၼ်လႂ်ၵေႃႈတၢင်ႇ ၵူမ်ႈလႆႈယူႇၸွမ်းပိူၼ်ႈ ၵူမ်ႈလႆႈၵႂႃႇၸွမ်းပိူၼ်ႈ ၵူမ်ႈလႆႈၵိၼ်ၸွမ်းပိူၼ်ႈ ၵူမ်ႈလႆႈႁဵတ်းၸွမ်းပိူၼ်ႈ ၵူမ်ႈလႆႈၵျေႃႇၸွမ်းပိူၼ်ႈ ၵူမ်ႈလႆႈပဵၼ်ဢူၺ်းလီပိူၼ်ႈ ပီႈၼွင်ႉႁဝ်း ဝၼ်းၼႆႉ ပိူၼ်ႈႁဵတ်းလႆႈ ပေႃးပဵၼ်တၢၼ်ႇၼႆႉ ပိူၼ်ႈႁဵတ်းလႆႈတေႃႇၶိူဝ်းႁဝ်း ပိူၼ်ႈႁဵတ်းတေႃႇၽႅၼ်ႇလိၼ်ႁဝ်း ဝၢၼ်ႈႁဝ်း ၸိူဝ်ႉၸၢတ်ႈႁဝ်း မိူင်းႁဝ်း ၽဵင်ႇငႄႈၽဵင်ႇတုင်း သႃႇသၼႃႇ ၽႃႇသႃႇ လိၵ်ႈလၢႆး ပၢႆၵၢမ်ႇႁဝ်း ၵူႈသင်ႇသႅၼ်းပိူင် မၢၼ်ႈၵေႃႈ မၢၵ်ႇပွႆႇပၼ်ၸွမ်းဝၢၼ်ႈၸွမ်းၵျွင်းတႆးႁဝ်းၶႃႈၼႆႉ ထုမ်ႈၵႂႃႇတိူဝ်ႉ မၢၵ်ႇယွၼ်ႈသႂ်ႇမၢၵ်ႇႁူဝ်ၸႂ် ၵုမ်ႇၼိတ်ႉဝၢၼ်ႈႁႆးဢိတ်းဢဝ် ပီႈၼွင်ႉဝူၼ်ႉလီလူး ပီႈၼွင်ႉဝူၼ်ႉလီလီလူး ပီႈၼွင်ႉႁဝ်းၶႃႈ ၸဵၼ်ႇတႃႇတူၺ်း ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ပႃးပီႈၼွင်ႉဝူၼ်ႉၸွမ်း ပႃႇတီႇၶွမ်ႇမိဝ်ႇၼိတ်ႉ ၶူဝ်းၶဵဝ်ဝၢၼ်ႈႁႆး ဢၼ်ႁဵတ်းသၢင်ႈမႃးလဵဝ်ၼႆႉ ၵမ်းလႅၼ်ႈၵႂႃႇၸွမ်းမၢၼ်ႈ ၵမ်းလႅၼ်ႈၸွမ်းဝႃႉ ၵမ်းလႅၼ်ႈၸွမ်းဢူၺ်းလီ ၵမ်းမႃးၵၼ်ႇတေႃးပိူၼ်ႈ ၵမ်းမႃးၵႂႃႇလႄႈဝႃႈ ၼပ်ႉယမ်ပိူၼ်ႈ ပိူၼ်ႈလႄႈ ပိူၼ်ႈ ႁဝ်းၶႂ်ႈပဵၼ်ဢူၺ်းလီပိူၼ်ႈ ပိူၼ်ႈၶႂ်ႈပဵၼ်ဢူၺ်းလီႁဝ်း ႁဝ်းၶႂ်ႈႁဵတ်းၸွမ်းပိူၼ်ႈ ပိူၼ်ႈၶႂ်ႈႁဵတ်းၸွမ်းႁဝ်း ၶူဝ်းၶဵဝ်ၶႂ်ႈႁဵတ်းၸွမ်းပိူၼ်ႈ ပိူၼ်ႈၶႂ်ႈႁဵတ်းၸွမ်းၶူဝ်းၶဵဝ် ၶူဝ်းၶဵဝ်ၶႂ်ႈၵိၼ်ၸွမ်းပိူၼ်ႈ ပိူၼ်ႈၶႂ်ႈၵိၼ်ၸွမ်း ၶူဝ်းၶဵဝ်ၶႂ်ႈၵျၢမ်ႇ ၶႂ်ႈၺၢၼ်ႇၸွမ်းပိူၼ်ႈ ပိူၼ်ႈၶႂ်ႈၵျၢမ်ႇ ၶႂ်ႈၺၢၼ်ႇၸွမ်း သိုၵ်းၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ တူၺ်းဢဝ်သၢမ်ဢူၺ်းလီပီႈၼွင်ႉၼၼ်ႉၵၼ်ၼႃႇ ပိူၼ်ႈႁဵတ်းၽေႃႇၼမ်ႉၽေႃႇတေႃႇၼႄပၼ်ပလွင်ၶဝ် ၸၢဝ်းၶိူဝ်းပလွင်ၶဝ် ၵူၼ်းၼုမ်ႇၵူၼ်းၵမ်ၶဝ်ၼေႃႈ တႅၼ်းၶိူဝ်းဢဝ် ပိူၼ်ႈႁၢဝ်ႈၶိုၼ်ႈမႃး ႁၢဝ်ႈႁၢဝ်ႈ ႁတ်းႁတ်းႁၢၼ်ႁၢၼ်ၶိုၼ်ႈမႃး MNDAA ၶဝ်ႁဵတ်းၼႄ ၵူၼ်းၼုမ်ႇၵူၼ်းၵမ်ၼေႃႈ တႅၼ်းၶိူဝ်းၶဝ် ပိူၼ်ႈၵေႃႈႁတ်းႁတ်းႁၢဝ်ႈႁၢဝ်ႈၶိုၼ်ႈမႃး ဢၼ်ၶူဝ်းၶဵဝ်ႁဵတ်းၼႄ ၼေႃႇတႅၼ်းၶိူဝ်း ပေႃႈမႄႈ လုၵ်ႈပေႃႈမႄႈၵူၼ်းမိူင်းတႆးၼႆႉ သမ်ႉၵႂႃႇႁမ်းမုၼ်ၸဝ်ႈ ၵႂႃႇတၢပ်ႇပူႇသိင်ႇ ပူႇႁဵင် ပူႇၵၢင်ႉ ၸၢႆးငၢၼ်းဝၢၼ်ႈ ၵႂႃႇဢဝ်ဝၢၼ်ႈၼၼ်ႉ ၵႂႃႇၸႅတ်ႈဝၢၼ်ႈၼႆႉ ၵႂႃႇပေႃႉဝၢၼ်ႈၼၼ်ႉ ၵႂႃႇထုပ်ႉပေႃႉဝၢၼ်ႈၼၼ်ႉ ၵႂႃႇထႅမ်တၢႆဝၢၼ်ႈၼႆႉ ဢၼ်ၼႆႉ ႁဵတ်းပၼ်ၼေႃႇတႅၼ်းၶိူဝ်းတႆးႁဝ်းၶႃႈၼႆႉ သမ်ႉပေႃးလႆႈၽင်ဝႆႉၼႂ်းမၢၵ်ႇႁူၸႂ် ၼႂ်းႁူၼႂ်းတႃဝႆႉ တေႃႇၸူဝ်ႈဢသၢၵ်ႈ တေႃႇၸူဝ်ႈသၢၵ်ႈပၢၼ်ၵူၼ်း ဢၼ်မႃးၼႆႉ ၶၢဝ်းတၢင်းႁိုင်ၼႃႇယဝ်ႉ ဢၼ်သိုၵ်းၶူဝ်းၶဵဝ်ၵေႃႈ ႁဵတ်းမႃး ၸဵမ်မိူဝ်ႈပၢၼ်ၵူႈပွၵ်ႈပွၵ်ႈ တေႃႇမိူဝ်ႈလဵဝ်ၼႆႉၵေႃႈ ယင်းၸႂ်ႉၵၼ်ယူႇၼႆ။ တႃႇတေလႅၵ်ႈလၢႆႈၶၢႆႉပုတ်ႈပၢႆႈ လၢႆးႁဵတ်းလၢႆးသၢင်ႈၶဝ်ၼၼ်ႉ ၼင်ႇႁိုဝ်ၵူၼ်းမိူင်းပေႃးၼင်ႈၶဝ်ႈၼႂ်းမၢၵ်ႇႁူၸႂ်ၶဝ် ၼင်ႇႁိုဝ်ၵူၼ်းမိူင်းပၼ်ႁႅင်းၶဝ် ၼင်ႇႁိုဝ်ၵူၼ်းမိူင်းၵမ်ႉထႅမ်ၶဝ် ၼင်ႇႁိုဝ်ၵူၼ်းမိူင်းသမ်ႉပေႃးတေဝႃႈ ၵျႃႉတႄႉ သိုၵ်းၶူဝ်းၶဵဝ် ပႃႇတီႇမႂ်ႇသုင် ၶွမ်ႇမိဝ်ႇၼိတ်ႉဝၢၼ်ႈႁဝ်းၼႆႉ ၵျႃႉတႄႉ ၵတ်ႉတႄႉ ၶႅၼ်ႇတႄႉ တူပ်ႇယၢၼ်ႇသူႇ ၽူႈၶဵၼ်တႄႉ ႁမ်ႉၽူႈမိူၵ်ႈ လိူင်ႈၽူႈလိူင်ႈၸိူင်း ၽူႈမႃးယႃႉၵဝ်း ၼႂ်းၸိူဝ်ႉၼႂ်းၸၢတ်ႈ ၼႂ်းဝၢၼ်ႈၼႂ်းမိူင်း ၼႂ်းၽႅၼ်ႇလိၼ်ႁဝ်း တႄႉတႄႉဝႃႈတႄႉ ၼႂ်းပႃႇတီႇ ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ ဝၢၼ်ႈႁႆးၼႆႉၼႆ ပေႃးပိတ်ႉသဝၼ်းပဵၼ်ၶွမ်ႇမိဝ်ႇၼိတ်ႉၵေႃႈ မၼ်းႁဵတ်းၵႅတ်ႇၶႄဝၢၼ်ႈမိူင်းႁဝ်းယူႇ ၸိူဝ်ႉၶိူဝ်းတႆးႁဝ်းယူႇ ၽႅၼ်ႇလိၼ်တႆးၼႆႉတႄႉ ၵူၼ်းမိူင်းၵေႃႈယုၵ်ႉမိုဝ်းပၼ်ၼႃႇ ပီႈၼွင်ႉၼႃႇ။ ၼႆႉသမ်ႉပၢႆသိူဝ် သမ်ႉပဵၼ်ၶွမ်ႇမိဝ်ႇၼိတ်ႉသေ သမ်ႉမႃးယႃႉသေ မႃးယႃႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ယႃႉၽႅၼ်ႇလိၼ်တူဝ်ၸဝ်ႈၵဝ်ႇ ၵွတ်ႇၶေႃးပိူၼ်ႈမႃးသွၵ်ႈမႃးတဝ် မႃးဢဝ်ၼႂ်းဝဵင်းၼႂ်းႁိူၼ်းၼႂ်းယေး ၼႂ်းထူင်ၼႂ်းထွင်ႈ ၼႂ်းၽႅၼ်ႇလိၼ် ၵူႈၸၢတ်ႈၵူႈၸၢတ်ႈ ၵူႈၸမ်ၸၼ်ပိူင် ၵူႈလီၸွမ်းပိူၼ်ႈ ၼႆႉၼႆႉ ပီႈၼွင်ႉႁဝ်းၶႃႈၼေႃႈ သိုၵ်းတႆးပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး ဢၼ်ဢဝ်လိူင်ၶဵဝ်လႅင်ႁဵတ်း တသိၵ်ႈၼႃႇမီးၶႄႇၼၼ်ႉ ၶႃႈဝႃႈတႄႉ လူဝ်ႇပိၼ်ႇပႅတ်ႈယဝ်ႉဝႃႈ ပိၼ်ႇပဵၼ်ဢလမ်ႇလႅင်ပႅတ်ႈထႅင်ႈ ၸွမ်ပိဝ်လႅင်ပႅတ်ႈထႅင်ႈၼႆႉ ႁႂ်ႈပဵၼ်ၸွမ်ပိဝ်ၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ ၵႃႈၼၼ်ႉၵေႃႈ ယႃႇပေဢဝ်ပဵၼ်ၸွမ်ပိဝ်ၶွင်ၸိုင်ႈမိူင်းတႆးႁဝ်း ပီႈၼွင်ႉႁဝ်းၼႃႇ။ ၼၼ်ႉလႄႈ ပိူၼ်ႈဝႃႈ ႁဵတ်းၵၢၼ်မိူင်း ၶၢႆၵိၼ်ၵၢၼ်မိူင်း ပီႈၼွင်ႉၼႃႇ ႁဵတ်းၵၢၼ်မိူင်း ၶၢႆၵိၼ်ၵၢၼ်မိူင်း ၶၢႆတေႃႇၵူၼ်းမိူင်းလူး ဢဝ်ၵၢၼ်မိူင်း ၶၢႆတေႃႇၵူၼ်းမိူင်းၼႃႇလူး ဝႃႈႁဝ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၸၢတ်ႈၼႆႉ တီႈတႄႉၼႆႉ တၢင်းႁဵတ်းပဵၼ်မဵဝ်းၼၼ်ႉလႃႈ တဵဝ်းၼိုင်ႈ သၢတ်ႈၵႂႃႇမဵဝ်း သၢတ်ႈသီႇၼိုင်ႈၵႂႃႇမဵဝ်း ႁဵတ်းၼႆၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း သမ်ႉၵိုတ်းလိုဝ်ႈပွၵ်ႈ ပဵၼ်ၸႃႉလူး ပီႈၼွင်ႉႁဝ်းၼႆႉလူး ထူဝ်းသိုၵ်းမႃးတၢင်းမိူင်းယႆၼႆႉထႅင်ႈ ဢမ်ႇၸႂ်ႈ ထူဝ်းသိုၵ်းမႃးတၢင်းဢၢင်ႇတေႃႇၼႆႉထႅင်ႈ ၸိူင်ႉၼႆ ပီႈၼွင်ႉၼႃႇ။ တီႈဢၼ်လႆႈဢုပ်ႇၸုပ်ႇဝႆႉသမ်ႉ ပၵ်းသဝ်း ပူၵ်း သၢင်ႈ ယၢင်ႈ ပရၵၢတ်ႇၸွမ်းပိူၼ်ႈ ႁဵတ်းမိူၼ်ပိူၼ်ႈလူး ပလွင်ပိူၼ်ႈၼႃႇ 500 ႁူင်းႁဵၼ်းၼႆႉ ႁဝ်းလႆႈပိုတ်ႇၸွမ်းၵူႈတီႈၵူႈလႅၼ် ႁူင်းယႃႈယႃ တီႈဢၼ်ၵူၼ်းပဵၼ်ႁူင်းယႃမႃးၼၼ်ႉ ႁဝ်းပိုတ်ႇဝၼ်းၵူၼ်းမိူင်းၼႆႉ ပိူၼ်ႈႁဵတ်းၼၼ်ႉ ပိူၼ်ႈႁဵတ်းၼႆၼၼ်ႉၼႃႇ တဢၢင်းၶဝ်ႁဵတ်းၼႆလူး ၵူဝ်းၵၢင်ႉၶဝ်ၵေႃႈႁဵတ်းၼႆ ၶၢင်ၶဝ်ႁဵတ်းၼႆ ထုၼ်းမႅၼ်ႉၼၢႆႇ AA ၵေႃႈႁဵတ်းၼႆ ဝႃႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉ ပီႈၼွင်ႉႁဝ်းဝူၼ်ႉလႆႈလူး။ ၼင်ႇပႃႇတီႇမႂ်ႇသုင်ၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ လီဢဝ်ၺၢၼ်ႇပိူၼ်ႈမႃးၸႂ်ႉ ႁႂ်ႈပေႃးပဵၼ်ၽွၼ်းလီတႃႇၵူၼ်းၶိူဝ်းတႆးႁဝ်း ၽႅၼ်ႇလိၼ်တႆးႁဝ်း ဝၢၼ်ႈမိူင်းတႆးႁဝ်း ၸၢဝ်းၶိူဝ်းတႆးႁဝ်းၼႆႉ သမ်ႉႁဵတ်းၵႂႃႇႁဵတ်းၶိုၼ်း သမ်ႉပဵၼ်ပုၼ်ႈၽွၼ်း ႁဵတ်းပၼ်ပိူၼ်ႈ သၢင်ႈပၼ်ပိူၼ်ႈ ၺၢၼ်ႇပၼ်ပိူၼ်ႈ ဝူၼ်ႉပၼ်ပိူၼ်ႈ ပူၵ်းပွင်ပၼ်ပိူၼ်ႈ ၶပ်းၶိုင်ပၼ်ပိူၼ်ႈ ႁႂ်ႈပိူၼ်ႈလႆႈလီလႆႈပဵၼ် ႁႂ်ႈၸိူဝ်ႉၶိူဝ်းပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈၸိူဝ်ႉၶိူဝ်းပိူၼ်ႈမီးတီႈယူႇတီႈတၼ်းသဝ်း ႁႂ်ႈၸိူဝ်ႉၶိူဝ်းပိူၼ်ႈလႆႈၵႂႃႇလႆႈပႆငၢႆႈမႃးလူမ်လႆႈ ႁဵတ်းပၼ်ပိူၼ်ႈလုၵ်ႈတႃႇၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ သမ်ႉမႃး 6 ၼႃႇလီႇၵၢင်ၶမ်ႈ တဵမ်လႆႈဢွၵ်ႇထိုင် 6 ၼႃႇလီႇၵၢင်ၼႂ် တဵမ်လႆႈၵႂႃႇၼွၼ်းၼႃး တဵမ်လႆႈၼွၼ်းႁႆႈ တေလႆႈမႃးပႂ်ႉဝၼ်း တေလႆႈမႃးပႂ်ႉၶိုၼ်း တင်းၶိုၼ်းတင်းဝၼ်း ပၼ်ႇႁူဝ်ဝူမ်ႈမုၼ်ႈၶိုၼ်ႈ ၶိုၼ်ႈလွင်ႈၵူၼ်းမိူင်းတႆးၼႆႉ ႁဵတ်းပၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆႉ ဝူၼ်ႉတူၺ်းလီလူး ပီႈၼွင်ႉသိုၵ်းၶူဝ်းၶဵဝ် ပႃႇတီႇမႂ်ႇ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ ႁဵတ်းပၼ်ၼႆႉ ၸႂ်ႉဢေႃးၸႃႇ ဢႃႇၼႃႇသေ လေႃးသေ မႃးပူၵ်းပွင်ပၼ်ပီႈၼွင်ႉၶိူဝ်းတႆးႁဝ်းၶႃႈၼႆႉ မၼ်းလီၸႂ်လိူဝ်တႄႉတႄႉ ႁဝ်းၶႃႈမီးသိုၵ်းတႆးၵေႃႈ သမ်ႉမိူၼ်ပိူၼ်ႈ ပီႈသမ်ႉမႃးႁဵတ်း ပဵင်းပိူၼ်ႈၼႆႉၵေႃႈ ႁႂ်ႈယိူင်းပိူၼ်ႈဢိတ်းဢွၼ်ႇၶႃႈလူး ၼႃႇ ပႃႇတီႇမႂ်ႇ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး ၼႃႇ တၢၼ်ႇပီႈၼွင်ႉႁဝ်း ပၼ်ဢဵၼ်ပၼ်ႁႅင်းၵေႃႈ လမ်ႁူလမ်တၼ် ပၼ်ဢဵၼ်ပၼ်ႁႅင်းၶဝ် ဢၼ်လႆႈၵိၼ်ယွၼ်ႉၶဝ် ပၼ်ဢဵၼ်ႁႅင်းၶဝ် ပေႃးဝႃႈႁဵတ်းၵၢၼ် ပေႃးဝႃႈ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ ႁဵတ်းၵၢၼ်မိူင်း ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉ ဢမ်ႇၶၢႆၵိၼ်ၵူၼ်းမိူင်း ဢမ်ႇပႅတ်ႉလႅၼ်ၵူၼ်းမိူင်း ဢမ်ႇၶၢႆၵိၼ်ၽႅၼ်ႇလိၼ်ၵူၼ်းမိူင်း ဢမ်ႇထေႃးရယုတ်းၵူၼ်းမိူင်း ဢမ်ႇႁၵ်းလင်ၵူၼ်းမိူင်း ဢမ်ႇသႅတ်ႈၸႃႇၽွၵ်ႈၶွင်ၵူၼ်းမိူင်း ပေႃးၼႆၸိုင်ၼႃႇ မၼ်းပဵၼ်တၼ်ၼၢႆး ပီႈၼွင်ႉၵူၼ်းမိူင်းတႆးႁဝ်းၼႃႇ မၼ်း ၼႅတ်ႉလုတ်ႇ ပီႈၼွင်ႉၶႃႈ ၼႅတ်ႉလဵဝ်မႃး လဵဝ်မႃးၼႆႉ ၼႆႉ ပီႈၼွင်ႉၼႃႇ ၼႅတ်ႉပေႃးၶႅမ်ႉၵၼ်ၼႃႇ မၼ်းတႆႈတူၼ်ႈမႆႉယႂ်ႇၼႃႇ ပီႈၼွင်ႉၶႃႈၼႃႇ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ မၼ်း ဢၼ်ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ ပၼ်ႁူ လပ်းႁူလပ်းတႃ ပၼ်ဢဵၼ်ပၼ်ႁႅင်းၵၼ် ၵူၼ်းပၼ်ဢဵၼ်ပၼ်ႁႅင်းၵေႃႈ မိူၼ်ၼင်ႇၶႃႈၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇၶႃႈ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၶႃႈ ၽႅၼ်ႇလိၼ်တူဝ်ၸဝ်ႈၵဝ်ႇၶႃႈ ၵူႈၸၢင်ႈၸၼ်ပိူင် ႁၵ်းလင်ၸွမ်းသိုၵ်းပႃႇတီႇမႂ်ႇသုင်ၶွင် ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးမိူၼ်ၵၼ် ၵူၼ်းဢၼ်ပဵၼ်ပၼ်ႁႅင်းၵေႃႈ ၸဵၼ်ႇၸႃႇတူႇပွတ်းႁွင်ႇ ทำไมมันเป็นจังซี่ ဢၼ်ပဵၼ်ပႃႇတီႇမႂ်ႇသုင်ဝၢၼ်ႈႁႆးၼၼ်ႉၼႃႇ ပီႈၼွင်ႉႁဝ်းၼေႃႈ။ ဢၼ်ပဵၼ်ပႃႇတီႇမႂ်ႇသုင်ဝၢၼ်ႈႁႆးၼၼ်ႉၼႆႉ ပီႈၼွင်ႉႁဝ်းၶႃႈ ၵူၼ်းဢၼ်ပၼ်ဢဵၼ်ပၼ်ႁႅင်းၵေႃႈ မိူၼ်ၼင်ႇဝႃႈ ပၼ်ဢဵၼ်ပၼ်ႁႅင်းၶဝ် ၶႂ်ႈ ပၼ်ၼႆႉ မၼ်းႁႅင်းၶွမ်ႇမိဝ်ႇၼိတ်ႉဝၢၼ်ႈ ၶွမ်ႇမိဝ်ႇၼိတ်ႉဝၢၼ်ႈ ႁႂ်ႈပေႃႉၵူၼ်းမိူင်း ႁႂ်ႈယႃႉၵူၼ်းမိူင်း ႁႂ်ႈယႃႉၵၢၼ် ယႃႉၵွင်ႈ ယႃႉၵၢၼ် ယႃႉၵျွင်း ယႃႉဝၢၼ်ႈ ယႃႉမိူင်း ယႃႉဝဵင်း ယႃႉၽႅၼ်ႇလိၼ်တူဝ်ၸဝ်ႈၵဝ်ႇ ယႃႉၸိူဝ်ႉ ယႃႉၸိူဝ်ႉ ယႃႉၶိူဝ်းတူဝ်ၸဝ်ႈၵဝ်ႇ ယွၵ်းယွၵ်းယွႆးယွႆးၼႃႇ ၵူၼ်းပၼ်ၼႆႉ မၼ်းႁႅင်းၵေႃႈ သဵၼ်ႈၸႃးလူး ပီႈၼွင်ႉႁဝ်းၶႃႈ ယူႇပွတ်းႁွင်ႇ ၸမ်ႉႁူမ်ႇလူမ်ႈပၼ်ပီႈၼွင်ႉပွတ်းႁွင်ႇႁဝ်းလႆႈ သူပ်းတေဝႃႈ ႁဝ်းတေတူၺ်းပၼ် ပွတ်းႁွင်ႇၼႆႉ ႁဝ်းတေတူၺ်းပၼ်ၵူၺ်း။ ၽႂ် RCSS တေဢမ်ႇလႆႈယူႇ ပေႃး RCSS ယူႇလႆႈ သဵင်ၵွင်ႈတေဢမ်ႇလႆႈတႅၵ်ႇ။ ႁဝ်းတေဝၢင်းၽႅၼ်ၵၢၼ်ဢုပ်ႉပိူင်ႇၽွင်းငမ်း ပွတ်းၸၢၼ်းၵေႃႈ ဢုပ်ႉပိူင်ႇၽွင်းငမ်း လႆႈဝၢင်းၽႅၼ်လႆႈ ပွတ်းႁွင်ႇႁဝ်းတေႁဵတ်းလႆႈပဵၼ် ၼႃႇသေ RCSS ယူႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၼႆႉလူး။ ၺႃႇတေဝႃႈ လႆႈၵိၼ်ၼိူဝ်ႉဢၼ်လုမ်ႇၵေႃႈ လႆႈၵိၼ်ၶီႈၼႃႇ မိူဝ်ႈလဵဝ် ပိူၼ်ႈပွတ်းႁွင်ႇ တိုၼ်းတႃႇ ပိူၼ်ႈမႃးႁုပ်ႈၵၼ် ပိူၼ်ႈမႃးႁိမ်မၼ်းၵၼ် တေႃႇၼႃႈတေႃႇတႃလူး ပီႈၼွင်ႉၶႃႈ။ သိုၵ်းၸၢဝ်းၶိူဝ်း ဝၢင်းမၢင်ၸုမ်းၵေႃႈ ပိူၼ်ႈမႃးႁိမ်ၵၼ် ၸူၵ်းဢဝ်ၼႂ်းထူင်ၼႂ်းထွင်းၵူၼ်းမိူင်းႁဝ်း ၸူၵ်းဢဝ်ၸိူဝ်ႉဢဝ်ၸၢတ်ႈႁဝ်း ၸူၵ်းဢဝ်ၽႅၼ်ႇလိၼ်ႁဝ်း ပီႈၼွင်ႉႁဝ်းၶႃႈလူး ပိူၼ်ႈမႃးႁိမ်ၵၼ်ဢဝ်ၸိူင်ႉၼၼ်ၼႃႇ။ သမ်ႉဝႃႈ RCSS ၼႆႉပဵၼ်ယၢၼ်ႇသူႇႁဝ်းဢေႃႈ၊ RCSS ၼႆႉပဵၼ်ယၢၼ်ႇသူႇႁဝ်းဢေႃႈ၊ RCSS ၼႆႉပဵၼ်ၽူႈၶဵၼ်ႁဝ်းၼႆ ဢဝ်ဝႃႇတ ၵွတ်ႇဢဝ်ဝႃႇတဝႆႉၼူမ်ဝႆႉၵွတ်ႇ ၵွတ်ႇဢဝ်ဝႃႇတၶွမ်ႇမိဝ်ႇၼိတ်ႉဝႆႉၼူမ်ဝႆႉၵွတ်ႇဝႆႉႁွမ် ၼႆႉ ၼင်ႇၶိုၼ်းၼင်ႇဝၼ်းၼင်ႇၵျႃႉၼင်ႇလီၼႃႇ ဝႃႇတၶွမ်ႇမိဝ်ႇၼိတ်ႉၼႆႉ လႄႈမႃးပေႉၵိၼ်ၵူၼ်းမိူင်းႁႂ်ႈၼႆၼႃႇ ပီႈၼွင်ႉႁဝ်းၶႃႈ ၼၼ်ႉၼႃႇ။ ၵွပ်ႈပိူဝ်ႈႁင်ၼႆ ဝႃႇတၶဝ် ဝႃႇတပဵၼ်ဝႃႇတၶွမ်ႇမိဝ်ႇၼိတ်ႉ ဢဝ်ဝႃႇတၶွမ်ႇမိဝ်ႇၼိတ်ႉပဵၼ်ယႂ်ႇ ၼႆလႄႈ သူၼ်ၸႂ်ၵူၼ်းမိူင်းႁဝ်းၶႃႈ။ ယွၼ်ႉဝႃႈ RCSS ၼႆႉပဵၼ်ပႃႇတီႇမႂ်ႇ တီႇမူဝ်ႇၶရေႇသီႇၼႆလႄႈ ၸင်ႇဝႃႈ ဢၼ်ပဵၼ်ယၢၼ်ႇသူႇၶွင်ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆးၼႆႉ RCSS လႄႈသင် ၵူၼ်းမိူင်းလႄႈသင် ၵွပ်ႈပိူဝ်ႈၵူၼ်းမိူင်းတင်းမိူင်းၼႆႉ ၵျိူၵ်ႈလွင်ႈပႃႇတီႇမူဝ်ႇၶရေႇသီႇ သိုၵ်းၶူဝ်းၶဵဝ်ၸင်ႇၵျိူၵ်ႈပႃႇတီႇမႂ်ႇ ပႃႇတီႇၶွမ်ႇမိဝ်ႇၼိတ်ႉ ဝၢၼ်ႈႁႆး ပီႈၼွင်ႉဝႃႈ ၶွမ်ႇမိဝ်ႇၼိတ်ႉတဵမ်တူဝ် ပီႈၼွင်ႉ 100 ႁူဝ်ပၢၵ်ႇတဵမ် 200 ႁူဝ်ပၢၵ်ႇတဵမ်ၼႃႇ ၶွမ်ႇမိဝ်ႇၼိတ်ႉၼႆႉ ၶဝ်ပဵၼ်ၶွမ်ႇမိဝ်ႇၼိတ်ႉ ပီႈၼွင်ႉဝႃႈ ၶွမ်ႇမိဝ်ႇၼိတ်ႉ သိုၵ်းလႅင် သိုၵ်းလႅင်ၼႆႉ သိုၵ်းဝႃႉလႅင်ၼႆႉၼေႃႈ ပီႈၼွင်ႉ သိုၵ်းၶူဝ်းၶဵဝ်လႅင်ၼႆႉႁႃႉၼေႃႈ ပီႈၼွင်ႉ သိုၵ်းၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉၼေႃႈ သိုၵ်းၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ မိူၼ်ၼင်ႇပဢူဝ်းလႅင်ၵေႃႈမီး ပဢူဝ်းလႅင်ၵေႃႈမီး ပဢူဝ်းၶွမ်ႇမိဝ်ႇၼိတ်ႉလူး ဢၼ်ယိုဝ်းၵၼ်တင်းပဢူဝ်းဢွင်ႇၶမ်းတီႇၼႆႉ ပီႈၼွင်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပဢူဝ်းၵေႃႈ ၶဝ်မီးသွင်ၵိူင်း တႆးႁဝ်းမီးယူႇလၢႆၵိူင်း ၵွပ်ႈပိူဝ်ႈပိူၼ်ႈယူႇတၢင်းလင်မၼ်း ပၼ်ႁႅင်းတိၵ်းတိၵ်း ဢၼ်ပဵၼ်ၶွမ်ႇမိဝ်ႇၼိတ်ႉ ပဢူဝ်းလႅင်ၶဝ်ၼၼ်ႉၵေႃႈ ဝႃႉမႃးပၼ်ႁႅင်း၊ ဢၼ်ပဵၼ်ၶွမ်ႇမိဝ်ႇၼိတ်ႉ ပႃႇတီႇမႂ်ႇသုင် ဝၢၼ်ႈႁႆးၼၼ်ႉၵေႃႈ ဝႃႉၵေႃႈမႃးပၼ်ဢဵၼ်ပၼ်ႁႅင်း၊ ပၼ်ဢဵၼ်ပၼ်ႁႅင်းၵၼ်ႁႅင်း၊ ပၼ်ဢဵၼ်ပၼ်ႁႅင်း တေမႃးတိုၵ်းဢဝ်မိူင်းပွတ်းႁွင်ႇ ပၼ်ၶူဝ်းၶဵဝ် ပၼ်ပေႃႈမႄႈပီႈၼွင်ႉၶဝ်လူး၊ မၼ်းမႃးတိုၵ်းဢဝ်ပုၼ်ႈတႃႇသုၼ်ႇတူဝ်မၼ်းၵေႃႈလူး၊ လိုဝ်မၼ်းမိူဝ်းၵေႃႈ မၼ်းမိူဝ်းမႃးလႄႈ မၼ်းလႆႈမႃးၽႅၼ်ႉသိုၵ်းဝႆႉမူတ်းယဝ်ႉလူး၊ လႆႈၽႅၼ်ႉသိုၵ်းဝႆႉၸွမ်းဝၢၼ်ႈၸွမ်းၼႃး ၸွမ်းဢိူင်ႇ ၸွမ်းယွင်းမူတ်းယဝ်ႉလူး၊ ဢၼ်ပဵၼ်ဝႃႉၼၼ်ႉ ပီႈၼွင်ႉၶဝ်ၼႃႇ၊ ၼႆႉပိူၼ်ႈႁွင်ႉဝႃႈ ပႃးၸိူဝ်ႉၶိူဝ်းပိူၼ်ႈမႃး ဢိၼ်ၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ၊ ပႃးၸိူဝ်ႉၶိူဝ်းပိူၼ်ႈမႃး ယႃႉၶဝ်ႈၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ၊ ပႃးၸိူဝ်ႉၶိူဝ်းပိူၼ်ႈမႃး ဢဝ်ၽႅၼ်ႇလိၼ်တူဝ်ၸဝ်ႈၵဝ်ႇ၊ ပႃးၸိူဝ်ႉၶိူဝ်းပိူၼ်ႈမႃး ဢဝ်ၶူးသွမ်ႇသႅၼ်ပိူင်ၼႂ်းမိူင်း ဢၼ်မီးၼႂ်းၼမ်ႉ ၼိူဝ်ၼမ်ႉ ၼိူဝ်ႁူၺ်ႈ ၼိူဝ်လွႆ ၼႂ်းႁူၺ်ႈ ၼႂ်းႁွင်ႈ တင်းမူတ်းတင်းသဵင်ႈၼၼ်ႉၼႆႉ ပဵၼ်ထေႃးရယူတ်း ဢၼ်ဝႃႈပဵၼ်ႁၵ်းလင်ၸိူဝ်ႉၸၢတ်ႈ ႁၵ်းလင်ဝၢၼ်ႈမိူင်း ၶၢႆၵိၼ်ၸၢတ်ႈ ပဵၼ်သိုၵ်းလပ်ႉၸၢင်ႈ ဢၼ်ဝႃႈပဵၼ်ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး ဢၼ်ၼၼ်ႉၼႆႉ မၼ်းတိုၼ်းပိူင်ႈၵႂႃႇတင်းလၢႆ ပီႈၼွင်ႉၼႃႇ။ မၢင်ၵေႃႉသမ်ႉမႃး ႁဝ်းၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈႁေႃးမႃးၼႃႇ ဝႃႈ ႁဵတ်းတၢင်းႁဵတ်းမိူၼ်ၵၼ် တႄႇဝႃႈ တၢင်းဢဵၼ်ဢၢၼ်းႁဝ်းမိူၼ်ၵၼ် မၼ်းႁိုဝ်မိူၼ်ၸိူင်ႉႁိုဝ် ပီႈၼွင်ႉႁဝ်းၶႃႈ။ သဵၼ်ႈၸႃးလူး ႁဵတ်းမဵဝ်း ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၢၼ်ႈႁႆးႁဵတ်းမဵဝ်း ဝၢၼ်ႈႁၢမ်းႁဵတ်းမဵဝ်း ႁဵတ်း ယၢမ်းမုၼ်ၸဝ်ႈတၢႆ ယၢမ်းမႃးပူႇၵၢင်ႉပူႇသိုင်ႇပူႇယဵင်ႇတၢႆ ၽူႈမီးၼမ်ႉၵတ်ႉတၢင်းၶႅၼ်ႇတၢႆ ၼႆႉ သိုၵ်းၶူဝ်းၶဵဝ် ႁဵတ်းၵႃႈသမ်ႇၼႅၼ်ႇပိူင် ၵမ်းမုၼ်ၸဝ်ႈတၢႆ ၵမ်းပူႇၵၢင်ႉပူႇသိုင်ႇပူႇႁဵင် ၵမ်းၵူၼ်းဝၢၼ်ႈၵူၼ်းၼႃး ၵႃႈၼၼ်ႉၵႃႈၼႆႉ ပဵၼ်ၸႂ်ဢၼ်ၼႆႉ ပဵၼ်ၸႂ်ဢၼ်လၢႆး ပဵၼ်ၸႂ်ၶူဝ်းၶဵဝ်ၼႆႉ ဢမ်ႇၸႂ်ႈ ပဵၼ်ၸႂ်ၶူဝ်းလၢႆးၼႆႉ ယွၼ်းၼွမ်းပီႈၼွင်ႉၼေႃႈ ၵေႃႈဢဝ်ပိူၼ်ႈတၢႆၼႆႉ မၼ်းပိူင်ႈၵၼ်လူး ၵၼ်လူးၼႆႉ လၢႆးႁဵတ်းလၢႆးသၢင်ႈၵၼ်ၼႆႉ ၵေႃႈပိူင်ႈၵၼ်လူး။ ႁဵတ်းၵႂႃႇတီႈလႂ် ဢမ်ႇထၢမ်လူး ဢၼ်ၼႆႉပဵၼ်ယၢၼ်ႇသူႇၶူဝ်းၶဵဝ် ဢၼ်ၼႆႉၵုမ်ႇၼိတ်ႉၶူဝ်းၶဵဝ် ဢၼ်ၼႆႉပဵၼ်ယၢၼ်ႇသူႇ ဢၼ်ၼႆႉပဵၼ်သၢႆသိုပ်ႇၶူဝ်းၶဵဝ် ဢၼ်ၼႆႉ သွၵ်ႈသွၵ်ႈတွတ်ႈတွတ်ႈ ပိတ်းပိတ်းပေႃးပေႃး မၼ်းမီးလူး ပီႈၼွင်ႉ မၼ်းလူး။ လႄႈၵေႃႈ လၢႆးႁဵတ်းလၢႆးသၢင်ႈၵေႃႈ မိူၼ်ၵၼ် ဝႃႈႁဝ်းတေၽႅဝ်တွင်ႇၵျီးမိူၼ်ၵၼ် ၶွင်တႅင်ႇၶူဝ်းလၢႆးၵေႃႈ ဢၼ်ၽႅဝ်တွင်ႇၵျီး ၵုမ်ႇၼိတ်ႉၶူဝ်းၶဵဝ် ဢၼ်ၽႅဝ် တီႈႁိုဝ်ၽႅဝ်တွင်ႇၵျီးလႆႈ ပီႈၼွင်ႉ မၼ်းပႃးၸိူဝ်ႉပႃးၶိူဝ်း မၼ်းမႃးယႃႉမႃးတဝ်ႈ ၸွမ်း ဢၼ်တီႈယူႇတီႈၵိၼ်တီႈတၼ်းသဝ်းမၼ်း မိူဝ်ႈလဵဝ် ပေႃးပိူၼ်ႈဢိုၼ်မၼ်း မၼ်းၵမ်းလဵဝ် ပီႈၼွင်ႉၶႃႈၼေႃႈ။ ဢၼ်ၼႆႉ ပိူၼ်ႈပႆႇဢိုၼ်မၼ်းၵူၺ်း ပိူၼ်ႈဝႆႉၸႂ်ႉၵၢၼ်ၸႂ်ႉငၢၼ်းပိူၼ်ႈၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈမၼ်းႁုပ်ႈမၼ်းၵမ်းလဵဝ်ၼၼ်ႉ ပီႈၼွင်ႉၶႃႈၼႃႇ။ ပိူၼ်ႈပႆႇႁုပ်ႈသိမ်းၼႆႉၵေႃႈ ပိူၼ်ႈဝႆႉၸႂ်ႉၵိၼ်ၵၢၼ်ၵိၼ်ငၢၼ်းပိူၼ်ႈၼႃႇ။ ၵွပ်ႈပိူဝ်ႈသႅင်ၽႃႉသႅင်ဝႃႉ ၸဝ်ႈမိူင်းႁဝ်းၼႆႉ မၼ်းပဵၼ်ဝႃႉလၢႆလၢႆၼႆၵေႃႈ ၶႃႈယၢမ်ႈလၢတ်ႈမႃးၼေႃႈ။ သႅင်ၽႃႉသႅင်ဝႃႉ ၸဝ်ႈမိူင်းႁဝ်းၼႆႉ ပဵၼ်ၽၢႆႇယိပ်းသိုၵ်းလၢႆလၢႆ ၽၢႆႇမီးဢမ်းၼၢတ်ႈလၢႆလၢႆ ပီႈၼွင်ႉဝၼ်းၼႆႉလူး ပိူၼ်ႈယိပ်းသိုၵ်းလၢႆလၢႆလူး ၶႂ်ႈၸတ်းလုၵ်ႈၼွင်ႉၵႂႃႇယႃႉၵေႃႈ ၽင်မၢၵ်ႇ ယိုဝ်းမၢၵ်ႇၵေႃႈ ပွႆႇမၢၵ်ႇၶိုၼ်းၵေႃႈလႆႈလူး ဝႃႈ ၼႆႉၵေႃႈ ၼႄးသႂ်ႇ RCSS လႆႈၼႆ ၵူၼ်းမိူင်းသမ်ႉ ၵူၼ်းဢၼ်ပဵၼ်ႁႅင်းၶူဝ်းၶဵမ်လူၵ်ႉ လပ်းတၢႆ ယုမ်ႇၵၼ် သင်ၵႃႇပေႃးယွႆႉ ယူႇမၼ်းၶူဝ်းၶဵဝ်ၼႆႉ သဵၼ်ႈတၢင်းမၼ်းတေႁိုဝ်ဢဝ် ယႃႇပေဝႃႈ ဢဝ်ဝၢၼ်ႈမိူင်းတႆးႁဝ်းတင်းမူတ်းဢႃႈ ဢဝ်ပွတ်းႁွင်ႇႁႂ်ႈလွတ်ႈလႅဝ်းၵေႃႈ ဢမ်ႇလွတ်ႈလႆႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၼႃႈ။ ယႃႇပေဝႃႈ ပွတ်းႁွင်ႇလွတ်ႈလႅဝ်း ဢဝ်ၼႃႈတီႈၵုမ်းၵမ်မၼ်း တီႈမၼ်းဢဝ်တီႈ RCSS ၵႂႃႇၼၼ်ႉၵေႃႈ တမ်းလူမ်ႈ တမ်းဢဝ်ႁူမ်ႇလူမ်ႈလႆႈမူတ်း ပီႈၼွင်ႉႁဝ်း။ မၼ်းၵေႃႈ ပေႃးႁဝ်းဝႃႈလူး ပေႃးမိူင်းတႆးႁဝ်းၼႆႉ ယူႇၼႂ်းသိုၵ်းၶူဝ်းၶဵဝ်ၵေႃႈ ပဵၼ် ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၵေႃႈ မၼ်းပဵၼ်သိုၵ်းတႆးႁဝ်း မၼ်းၼႂ်းၵမ်မိုဝ်းႁဝ်းယူႇ ၼႃႈတီႈၼႃႈလိၼ်ၼၼ်ႉ။ ပဵၼ်သမ်ႉမၼ်းယူႇၼႂ်းၼႃႈတီႈၶွင် RCSS ၶွင်သိုၵ်းၸိုင်ႈတႆး ၼႅတ်ႉမၼ်းလုတ်ႇပႆၼေႃႈ ယူႇၼႂ်းႁွင်ႈၼၼ်ႉၼႃႇ။ ပဵၼ်သမ်ႉဝႃႈ RCSS ယူႇဝႆႉၼႆၵေႃႈ မၼ်းၵေႃႈ ၽႅၼ်ႇလိၼ်တီႈယူႇတၼ်းသဝ်း ၼႃႈတီႈၵၼ်ၼၼ်ႉ မၼ်းၵမ် မိူၼ်ဝႃႈ မိူၼ်ၼင်ႇဝႃႈ တႆးႁဝ်းၵမ်ဝႆႉယဝ်ႉ လႆႈၶိုင်ႈၼိုင်ႈယဝ်ႉၼႃႇ။ ၵဝ်ၶႃႈယၢမ်ႈလၢတ်ႈဝႃႈ ၶူဝ်းၶဵဝ်ၶူဝ်းလၢႆး ပေႃးဢမ်ႇယိုဝ်းၵၼ်ၼႃႇ ႁဝ်းၵမ်လႆႈမိူင်းတႆးဝႆႉၶိုင်ႈၼိုင်ႈယဝ်ႉၼႆ။ လိူဝ်သေၼၼ်ႉ ပျီႇတူႉၸိတ်ႉၵေႃႈ ၵမ်ဝႆႉလႆႈထႅင်ႈၶိုင်ႈၼိုင်ႈၼႃႇ။ ၵမ်းၼႆႉ ၸဵၼ်ႇၸႃႇလူး ပျီႇတူႉၸိတ်ႉၵေႃႈ ဢမ်ႇၵွႆၵမ်းၼႆႉ ႁႃႉ မိူဝ်ႈပေႃးလႆႈၵႄႈၼႃႇ တႅၵ်ႇ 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 ၵမ်းၼႆႉ ပဵၼ်ႁိုဝ် ၸဝ်ႈလွႆမၢဝ်း ၵေႃႈလႆႈၵေႃႈ ၵၢၼ်ငွၵ်ႈၵၢၼ်ငႄႈ ၸူးၶိုၼ်း ၶူဝ်းၶဵဝ် ဝူၼ်ႉတူၺ်းလူး ၵႂႃႇၵေႃႈ လွင်ႈသၢင်ႈယၢင်ႇ ၵေႃႈသၢင်ႈပၼ်ႁႃမၼ်း ၵူၼ်းမိူင်းထႅင်ႈ ပီႈၼွင်ႉႁဝ်းၶႃႈၼႃႇ တင်ႈမီးပဵၼ်ၸုမ်းၸူၼ် 500 ၵၼ်ၼႃႇ ပီႈၼွင်ႉၶႃႈ ဝူၼ်ႉတူၺ်းလူး တေႁိုဝ်မိူၼ်ၵၼ်လူး။ မၢင်ၵေႃႉဝႃႈ ႁဝ်းဢၢၼ်းတွင်ႇၵျီးမိူၼ်ၵၼ် ၶူဝ်းၶဵဝ်ဢၢၼ်းတွင်ႇၵျီး ၶူဝ်းလၢႆးဢၢၼ်းတွင်ႇၵျီး ဢၼ်ဢၢၼ်းတႄႉတႄႉ ဢၼ်ႁဵတ်းတၢင်းႁဵတ်းတႄႉ မၼ်းမိူၼ်ၼႃႇ ပီႈၼွင်ႉၶႃႈ။ ဢၢၼ်းတႄႉဝႃႈ ဢၢၼ်းတွင်ႇၵျီး မၼ်းႁဵတ်းမၼ်းမိူၼ်ၼူၼ်ႉ ပၼ်ပိူၼ်ႈမႃးယႃႉမႃးသွၵ်ႈမႃးတဝ်ႈ ၵူဝ်ဢမ်ႇလႆႈပဵၼ်ဢူၺ်းလီပိူၼ်ႈ ၵူဝ်ပိူၼ်ႈႁၵ်ႉ ၵူဝ်ပိူၼ်ႈပႅင်း ၵူဝ်ပိူၼ်ႈၸင်း ၵႃႈလႆႈသင်ႇသွၼ်လုၵ်ႈၼွင်ႉ ယႃႇပေဝႃႈ ယႃႇပေတွပ်ႇပိူၼ်ႈ ယႃႇပေထဵင်ပိူၼ်ႈ ယႃႇပေသေၼႄးပိူၼ်ႈ ယႃႇပေဝၢင်းပိူၼ်ႈ ယႃႇပေယိုဝ်းပိူၼ်ႈ ယႃႇပေႁႃလိူင်ႈပိူၼ်ႈၼႆ ပေႃးၽိတ်းမႃးၵေႃႈ လႆႈပႃးမေႃယႃၶဝ်ႈတႅၵ်ႇ မိုဝ်း 10 ၼိဝ်ႉ တၢင်ႇၶီႈမွမ်ၸွမ်ႁူဝ် တင်းၼၼ်ႉၼႆၵႂႃႇ ၵၼ်ႇတေႃးပိူၼ်ႈ ၵုပ်ႉၵုပ်ႉၵၢၼ်းၵၢၼ်း ၵေႃႈယွၼ်းၵၼ်ႇတေႃးပိူၼ်ႈၼႆၼၼ်ႉၼႃႇ ပီႈၼွင်ႉၶႃႈ။ မီးသိုၵ်းၶူဝ်းၶဵဝ် ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ ဢၼ်ႁဵတ်းဢွၵ်ႇမႃးလႄႈၼႆႉ ၵဝ်ႈၵၢင်ႉၵေႃႈ ပိူၼ်ႈႁဵတ်း၊ TNLA ၵေႃႈ ပိူၼ်ႈႁဵတ်း၊ တေႃႈလဵဝ် ပိူၼ်ႈထဵင်မၼ်းၵၼ်ၼၼ်ႉ၊ KIA တင်း MNDAA ထဵင်ၵၼ်ၼၼ်ႉၼႃႇ။ ၵွပ်ႈသင်ဢႃႈ ၵွပ်ႈပိူဝ်ႈ AA ၶဝ်ပရၵၢတ်ႇ တိတ်းပၢႆႉဝႃႈ ယိူင်ႈယႃႈသဵပ်ႇတိတ်ႉ ၽႂ်တေဢမ်ႇလႆႈႁဵတ်း ၽႂ်တေဢမ်ႇလႆႈပုၵ်ႇ ၽႂ်တေဢမ်ႇလႆႈၶၢႆ ၽႂ်တေဢမ်ႇလႆႈၵိၼ် ၽႂ်တေဢမ်ႇသူႇသမ်းၼႆၼၼ်ႉၼႃႇ။ ၵူၼ်းဢၼ်ႁဵတ်းယႃႈမႃႉၶၢႆ ယႃႈပႃႉၶၢႆ ယႃႈၽိၼ်ၽိူၵ်ႇၶၢႆ သမ်ႉႁၼ်လီၸွမ်းၼႃႇ၊ သမ်ႉၵႂႃႇယႃႉပၢႆႉပိူၼ်ႈ သႅင်ပူၵ်ႉပိူၼ်ႈ ဢၼ်ၼႆႉၼၼ်ႉ ပီႈၼွင်ႉႁဝ်းၶႃႈ ၼၼ်ႉ သိုၵ်း MNDAA မိူၼ်ၶူဝ်းၶဵဝ်ၼၼ်ႉၼႃႇ။ RCSS ပိူၼ်ႈဝႃႈ ယႃႇပေႁဵတ်းယႃႈၼႆႉ မၼ်းပၼ်ၽွၼ်းလီႁႅင်းၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ၽႅၼ်ႇလိၼ်ႁဝ်း မၼ်းႁဵတ်းႁႂ်ႈၼေႃႇတႅၼ်းၶိူဝ်းႁဝ်းၼႆႉ ယုပ်ႈယွမ်း မိူၼ်ၼင်ႇ သူင်ၶၢမ်ႇမဵဝ်းၼိုင်ႈ မိူၼ်ပၢင်တိုၵ်းမဵဝ်းၼိုင်ႈ ပၢင်တိုၵ်းယဵၼ် ပၢင်တိုၵ်းယႃႈသဵပ်ႇတိတ်ႉၼႆႉ မၼ်းယၢႆႉမၢၵ်ႇမိုဝ်းၸိုၼ်းယၢမ်း မၼ်းၶဝ်ႈၵႂႃႇၸွမ်းၼႂ်းၼေႃႇတႅၼ်းၶိူဝ်းႁဝ်း ၸင်ႇဝႃႈ ၸဵမ်ယိင်းၸဵမ်ၸၢႆး ၸဵမ်ၶိမ်းၸဵမ်ၼၢႆး ၸဵမ်ထဝ်ႈၸဵမ်ၵႄႇၵႂႃႇ မၼ်းၵႂႃႇတိူဝ်ႉဝႃႈၼႆ ဝႃႈၵူၼ်းၼုမ်ႇၼေႃႇတႅၼ်းၶိူဝ်း ၸပ်းလူင်ၸပ်းယႃႈ ၶီႈယႃႈမဝ်းလႄႈ မၢၼ်ႈႁဵတ်းပၼ်ႁဝ်းမႃး ၸဵမ်မိူဝ်ႈၵူႈပွၵ်ႈၼၼ်ႉၵေႃႈ ဝူၼ်ႉလႆႈလူး။ ၵွပ်ႈယႃႈၼႆႉၼႃႇ ႁဝ်းၶႃႈၺႃး ၵွပ်ႈသင် ၵွပ်ႈယႃႈႁေ ၵွပ်ႈပၢင်တေႃႇပၢင်လွင်းႁေ ပွႆးပွႆးလၢမ်းလၢမ်းႁေၼႆႉ မၢၼ်ႈႁဵတ်းပၼ်ႁဝ်းၼႆႉ ၵျေႃႇၵျေႃႇမူၼ်ႈမူၼ်ႈ လိုမ်းတူဝ်လိုမ်းၶိင်း လိုမ်းႁဵတ်းသၢင်ႈၼႃႇ ပီႈၼွင်ႉၵေႃႈ လိုမ်းပႅတ်ႈ ၵျေႃႇၵျေႃႇမူၼ်ႈမူၼ်ႈပၼ်။ ၼႆႉၵေႃႈမိူၼ်ၵၼ်ၼႃႇ ပီႈၼွင်ႉၵေႃႈ ၸဝ်ႈယွတ်ႈသိုၵ်းၶဝ် ပိူၼ်ႈဝႃႈ ယႃႇပေႁဵတ်းလွင်ႈယႃႈၼႆႉလႄႈ မၼ်းၼႃႇသေမၢၵ်ႇၵွင်ႈ မၢၵ်ႇၵွင်ႈယိုဝ်းၵႂႃႇပဵၼ်ၼပ်ႉပဵၼ်ပၢၵ်ႇၼၼ်ႉၼႃႇ တိူဝ်ႉၵူၼ်း တမ်ႈတိူဝ်ႉႁေၵူၺ်းၵေႃႈမီး။ ၵူၺ်းၼႃႇ ယႃႈၼႆႉ ၶဝ်ႈၼႂ်းဝၢၼ်ႈ ၼႂ်းလုၵ်ႈၼႂ်းမေး ၼႂ်းလုၵ်ႈၼႂ်းလၢင်းၼႂ်းလၢၼ်ႁဝ်းၼႆႉၼႆႉ မၼ်းၶဝ်ႈၵႂႃႇၸဵမ်လဵၵ်ႉၸဵမ်ယႂ်ႇ ၸမ်ၼႆႉ ၼၼ်ႉၶိုဝ်း မၼ်းထမ်းႁႂ်ႈ ဢၼႃႇၵၢတ်ႈတၢင်းၼႃႈ လုၵ်ႈဢွၼ်ႇႁဝ်းလႃႈ ၼေႃႇတႅၼ်းၶိူဝ်းၼႆႉ လူႉၵူၼ်ႇပင်းပႅတ်ႈၼႃႇ မီးပိင်ႇၺႃႇ မီးပၢႆးဝူၼ်ႉ ပဵၼ်ၶီႈယႃႈ ပဵၼ်ၶီႈယႃႈၶီႈပိၼ်ႇ ၸပ်းယႃႈၸပ်းပိၼ်ႇၵႂႃႇ ဝူၼ်ႉၵၢၼ်ဝၢၼ်ႈၵၢၼ်မိူင်း ႁဵတ်းၵၢၼ်တႄႉၵၢၼ်ၸၢတ်ႈ ႁၢင်ႈၺႅဝ်ႈ ပဵၼ်သင်ၺႅဝ်ႈ ပီႈၼွင်ႉႁဝ်းၶႃႈ။ ၼႆႉ ပိူၼ်ႈတူၺ်းႁၼ်ထိုင် ၽေးဢၼ်ႇတရၢႆႇ ယႃႈသဵပ်ႇတိတ်ႉ ယႃႈၽိၼ်ႇၽိူၵ်ႇ ယႃႈပႃႉ ယႃႈဢီႇ ၵၼ်ႇၸႃႇ ႁေႇရူၺ်ႇဢိၼ်း သီႇၵုၼ်းလွႆ MK ဝီႇတႃႇမိၼ်ႇ ယႃႈဢၢႆႉၼႃႇ ပီႈၼွင်ႉဝၼ်းၵူၼ်းမိူင်းတႆး ဝူၼ်ႉတူၺ်းလီယူႇ။ ၸဝ်ႈယွတ်ႈသိုၵ်းၵေႃႈ ပိူၼ်ႈႁဵတ်း ၶူဝ်းၶဵဝ်သမ်ႉႁၼ်လီ သမ်ႉမႃးပိူၼ်ႈတေႃႇတၢၼ်ႈမၼ်း သင်ၸိူဝ်ႉမၼ်းၶၢႆယႃႈ ႁႂ်ႈမၼ်းမႃးယိုဝ်းမၢၼ်ႈ ၶၢႆယႃႈ ႁဵတ်းယႃႈ ပုၵ်ႇယႃႈ မႃးယိုဝ်းမၢၼ်ႈ ဢမ်ႇပၼ်တႆးၵိၼ် ဢမ်ႇပၼ်ၼေႃႇတႅၼ်းၶိူဝ်းၵိၼ် ၽႂ်ၵိၼ်လႆႈ ႁဵတ်းၶၢႆလႆႈ သူသမ်ႉလႆႈ မိူၼ်ၶုၼ်သႃႇႁဵတ်းၼၼ်ႉၼေႃႈ။ ပုၵ်ႇလႆႈ ပိူၼ်ႈဢၢတ်ႇတေဢမ်ႇလႆႈၵိၼ် ပေႃးၵိၼ်ယိုဝ်းပႅတ်ႈ ဢဝ်တူၵ်းထွင်ႇပႅတ်ႈၼႆ ပိူၼ်ႈလႆႈလူႉ။ ၼႆႉသမ်ႉဢဝ်လုၵ်ႈသိုၵ်း ဢဝ်ၸဝ်ႈၶုၼ်ၸဝ်ႈႁၢၼ် မၢၵ်ႈမီးလီပဵၼ် မီးလူတ်ႉမီးၵႃး ၽူႈဝိၼူင်ႇႁႄႈ မီးတူၺ်းတႅၵ်ႈဢုတႅၵ်ႈဝႃး မီးမေးႁူလၢႆၵေႃႉၼၼ်ႉၼႃႇ။ ၼၼ်ႉၼႃႇ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ မၼ်းတဵၵ်းႁႂ်ႈၵူၼ်းမိူင်းၽၢၼ် ႁႂ်ႈၵူၼ်းမိူင်းပဵၼ်ၶီႈယႃႈၶီႈပိၼ်ႇ ပဵၼ်ၶီႈ ယေႃးၵႃႇ ၸပ်းယေႃးၵႃႇၵႂႃႇ ၵႃႈဝႃႈၵႃႈပဵၼ်ၵႂႃႇၼႆႉ မၼ်းတေလႆႈဢုပ်ႉပိူင်ႇၽွင်းငမ်းၵႂႃႇ။ ၵမ်းၼိုင်ႈသုတ်းမႃး မၼ်းမႃး ၵဝ်မႃးၸွႆႈဢိူဝ်ႈ ၵဝ်မႃးၸွႆႈယႃဢိူဝ်ႈ ၵဝ်မႃးၸွႆႈမႅင်ႇဢိူဝ်ႈ ၵမ်းမႅင်ႇၶဝ်ႈဢိတ်း ၵမ်းဢဝ်ၶဝ်ႈၵႃႈၼႆႉၵေႃႈ မႅင်ႇၵႃႈၼၼ်ႉ ၵႂႃႇယွၼ်းဝၼ်းၼုၼ်ႉ မႃးမႅင်ႇဝၼ်းၼႆႉ ႁဵတ်းၼႆ ဢဝ်ၽွၼ်းလီ ဢဝ်ၵုင်ႇမုၼ်မၼ်းသႂ်ႇတပ်ႉၸုမ်းတူဝ်ၸဝ်ႈၵဝ်ႇၼႃႇ ၵေႃႈမၼ်းပႃႇတီႇၶွမ်ႇမိဝ်ႇၼိတ်ႉၼၼ်ႉၼႃႇ။ ႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ႁဵတ်းမႃးၼႆႉ ၶဝ်ႈတၢင်း 56 ပီ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ ပီႈၼွင်ႉႁဵတ်းပၼ်ပိူၼ်ႈလၢႆလၢႆ သၢင်ႈပၼ်ပိူၼ်ႈလၢႆလၢႆ ဝူၼ်ႉပၼ်ပိူၼ်ႈလၢႆလၢႆ ၵျၢမ်ႇပၼ်ပိူၼ်ႈလၢႆလၢႆ ပွင်ပၼ်ပိူၼ်ႈလၢႆလၢႆ ပီႈၼွင်ႉၶႃႈၼႃႇ။ ဢမ်ႇမီးတႃႇတႆးႁဝ်းၶႃႈ ဢမ်ႇမီးတႃႇတႆးႁဝ်းလႄႈ ၵႃႈဢဵၼ်တူၺ်းလူင်း ပွတ်းႁွင်ႇဝႆႉလႃႈ ပဵၼ်ႁိုဝ် RCSS ယူႇၵပ်းမိူဝ်ႈလဵဝ် ဢဝ်ၼႃႇ ဢဝ်ယႃႈၸူႇတႅၵ်ႈတိုၵ်းၼိူင်းတူၺ်း ပဵၼ်ႁိုဝ်ၵမ်းၼႆႉ ၼႃႇသေ RCSS ယူႇၼႆႉ မိူဝ်ႈလဵဝ် ပဵၼ်ႁိုဝ်လႃႇ ၵျႃႉၼႃႇ ၵတ်ႉၼႃႇ ၶႅၼ်ႇၼႃႇ ၵွင်ႈလီ ၵွင်ႈငၢမ်း ၵွင်ႈၵတ်ႉ ၵွင်ႈၶႅၼ်ႇ ၶူဝ်းလီ ပဵၼ်ႁိုဝ်ဢႃႈ ၸဝ်ႈၶူဝ်းလီၶဝ် လႆႈထွႆထႅင်ႈၼႂ်းမိူင်းယႂ်ႇ ၵႃး 20 လမ်းပၢႆ ထွင်ႇၼႅင်ႈ ထွင်ႇၼႅင်ႈ သွင်ႇဢႃႈ ဢၢႆႈႁဝ်း မိူဝ်ႈၼၼ်ႉယူႇဝၢၼ်ႈႁႆး ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးႁဝ်းထႅင်ႈလႃႈၼႆႉ ပဵၼ်သိုၵ်းမီးႁူဝ်မိူင်းပၢႆမႆႉ ပေႃးပဵၼ်သိုၵ်းမီး မိူၼ်ၼူၾႆးမီးႁၢင်ႈၼၼ်ႉၼႆႉ ပီႈၼွင်ႉႁဝ်းၶႃႈ တေႁိုဝ်ပႃးၵူၼ်းမိူင်းႁဝ်းၶႃႈ ဢွၵ်ႇမွတ်ႇဢွၵ်ႇလွတ်ႈ ဢွၵ်ႇလွတ်ႈလႆႈတႆႈတီႈၵူႈၶဵၼ်ၼႃႇ ပီႈၼွင်ႉၶႃႈ ၼႆႉပႃးပီႈၼွင်ႉပွတ်းႁွင်ႇႁဝ်း ပႃးသိုၵ်းၼုမ်ႇ သိုၵ်းႁၢၼ်ပွတ်းႁွင်ႇႁဝ်း မႃးတိုၵ်းၶူဝ်း မႃးတိုၵ်းၶူဝ်းလၢႆးတိၵ်းတိၵ်း တေဢဝ်ပူၼ်ႉလႆႈၼႆႉ တိုၵ်းပေႉၶူဝ်းလၢႆးၵေႃႈ ဢမ်ႇပူၼ်ႉမၢၼ်ႈလႆႈ၊ တိုၵ်းပေႉၶူဝ်းလၢႆးၵေႃႈ ဢမ်ႇပူၼ်ႉသိုၵ်းၸၢဝ်းၶိူဝ်းလႆႈ၊ တိုၵ်းပေႉၶူဝ်းလၢႆးၵေႃႈ ဢမ်ႇပူၼ်ႉဝႃႉလႆႈ၊ တိုၵ်းပေႉၶူဝ်းလၢႆးၵေႃႈ မိူင်းတႆးၵေႃႈ ဢမ်ႇလႆႈၶိုၼ်း၊ တိုၵ်းပေႉၶူဝ်းလၢႆးၵေႃႈ ပွတ်းႁွင်ႇၵေႃႈ ဢမ်ႇလႆႈၵတ်းယဵၼ်။ ဝူၼ်ႉလႆႈလူး ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ တိုၵ်းပေႉၶူဝ်းလၢႆးႁဝ်းၼႆႉ မၼ်းပေႉလူး ၶူဝ်းလၢႆးမၼ်း ပွတ်းႁွင်ႇၶူဝ်းလၢႆး ထွႆမႃးမူတ်းဢႃႈ။ တွင်းမၼ်းလႆႈၶိုၼ်းပွတ်းႁွင်ႇ ၼႃႈတီႈမၼ်းယူႇၵူၺ်းၵေႃႈ မၼ်းသမ်ႉဢမ်ႇလႆႈၶိုၼ်း ပိူၼ်ႈလိုပ်ႈပိူၼ်ႈဝႆႉ ၵႃႈပေႃးတႅတ်ႈ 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 တွင်းမၼ်းၸႂ်ႈ ပီႈၼွင်ႉႁဝ်းၶႃႈ။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ၵေႃႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵေႃႈယူႇၵႃႈၼႆႉ ပဵၼ်သိုၵ်း MTA ၵဝ်ႇလႆႈသင် ပျီႇတူႉၸိတ်ႉလႆႈသင် လီမႃးၶွၼ်ႈတုမ်ၶွၼ်ႈႁႅင်းၵၼ်ယဝ်ႉၶႃႈ။ မီးၸုမ်းလဵဝ်ၵူၺ်း ဢၼ်တီႈၵူၼ်းမိူင်းႁဝ်းၶႃႈ တေလႆႈပိုင်ႈဢၵျူဝ်းမီး RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၵူၺ်း။ ၼႂ်းၵႃႈၵဝ်ၶႃႈတူၺ်းမႃး လေႉလႃႇတူၺ်းၼႂ်းသိုၵ်းလၢႆလၢႆမူႇလၢႆၸုမ်းၼႆႉ ပီႈၼွင်ႉႁဝ်းၶႃႈၼႃႇ တေသမ်ႉမႃးၶၢမ်ႇၽႄသၢင်ႈပၼ်ယၢင်ႇၵူၼ်းမိူင်းၵေႃႈ ၶၢမ်ႇၽႄသၢင်ႈတၢင်းမိုတ်ႈတၢင်းလိူတ်ႇလွၼ်ႉပၼ်ၵူၼ်းမိူင်း ပီႈၼွင်ႉၶႃႈၼႃႇ။ ပေႃးသမ်ႉဝႃႈ ၶဝ်ယွမ်းၵၢၼ်ႉ ၶဝ်ထွႆမႃးပၼ်သိုၵ်းၶူဝ်းၶဵဝ် ပႃႇတီႇမၼ်းၼႆႉ ၶူဝ်းၶဵဝ်ဝၢၼ်ႈႁႆးၵေႃႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢမ်ႇၶႂ်ႈႁႂ်ႈၼိူဝ်ႉတေႃႇၼိူဝ်ႉတိူဝ်ႉၵၼ် ဢမ်ႇၶႂ်ႈႁႂ်ႈမၼ်းပဵၼ်ပႅတ်ႉသၼႃႇ ၶၢမ်ႈပီၶၢမ်ႈလိူၼ် ၶၢမ်ႈဝၼ်းၶၢမ်ႈလိူၼ်ၶၢမ်ႈပီၼႆႉ ႁႂ်ႈႁဵတ်းႁႂ်ႈၵူၼ်းမိူင်းတုၵ်ႉၶယၢပ်ႇၽိုတ်ႇ သမ်ႉၸၼ်ပိူၼ်ႈ မိူဝ်ႈႁဵတ်း မိူဝ်ႈဢၼ်ယူႇ NCA ၼႆႉ မိူဝ်ႈၵိုတ်းတိုၵ်းၵိုတ်းယိုဝ်းၸွမ်းဢသူဝ်းယႃႉၼႆႉ ၽႂ်ႁဵတ်းလႆႈၵေႃႈႁဵတ်း ၽႂ်သၢင်ႈလႆႈၵေႃႈသၢင်ႈ ႁဵတ်းၼႆ။ ၵမ်းၼႆႉ သမ်ႉယုမ်ႇၵႂၢမ်းဝႃႉ ဝႃႉသမ်ႉၶႂၢၵ်ႈၼႃႈတီႈ ႁဵတ်းပၼ်ဝႃႉထႅင်ႈ ဝႃႉလႆႈလီလႆႈငၢမ်းထႅင်ႈ ယႃႇပွတ်းႁွင်ႇ ဝႃႉပွင်ႇမႃးထိုင်ပွတ်းႁွင်ႇ ပီႈၼွင်ႉဢဝ်ဝူၼ်ႉလႄႈလူး။ ၼႆႉၶူဝ်းၶဵဝ်ႁဵတ်းပၼ်မၼ်းထႅင်ႈ ၶူဝ်းၶဵဝ်ႁဵတ်းပၼ်ၵဝ်ႈၵၢင်ႉ ၶူဝ်းၶဵဝ်ႁဵတ်းပၼ် TNLA ၶူဝ်းၶဵဝ်ႁဵတ်းပၼ်ဝႃႉ တႃႇၶူဝ်းၶဵဝ်တေႁဵတ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၼႆႉ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိ မၼ်းမီးဢိတ်း ပီႈၼွင်ႉၼႃႇ မီးတႄႉၶႃႈ ပီႈၼွင်ႉ။ တႃႇၶူဝ်းၶဵဝ်ႁဵတ်းပၼ်ၼႆႉ ဢၼ်ဝႃႈႁဵတ်းပၼ်ၼႆႉ မၼ်းပွင်ႇဝႃႈ လွင်ႈႁူမ်ႇလူမ်ႈပတ်းပိုၼ်ႉ ပွတ်းႁွင်ႇၼႃႇ ပီႈၼွင်ႉ။ ဢမ်ႇၸႂ်ႈႁဵတ်းၶူဝ်ပၼ်ပီႈၼွင်ႉဝၢၼ်ႈၵုင်း ႁဵတ်းတေႃႇၼမ်ႉပီႈၼွင်ႉဝၢၼ်ႈၵွင်း ဢမ်ႇၸႂ်ႈၸိူင်ႉၼၼ် ႁဵတ်းသဵၼ်ႈတၢင်းပီႈၼွင်ႉဝၢၼ်ႈယၢင်း ႁဵတ်းသဵၼ်ႈတၢင်းပီႈၼွင်ႉလွႆၶမ်း ႁဵတ်းသဵၼ်ႈတၢင်းပီႈၼွင်ႉ ယၢင်ႇ ဢၼ်ၼၼ်ႉ မၼ်းၸႂ်ႈႁဵတ်းသဵၼ်ႈတၢင်းႁႂ်ႈဢွတ်းဢွၼ်ႇၼႆ ပီႈၼွင်ႉၶႃႈ။ ၵူၼ်းမိူင်းၶႂ်ႈလႆႈလွင်ႈထၢင်ႇႁၢင်ႈ ထၢင်ႇႁၢင်ႈႁဵတ်း ထၢင်ႇႁၢင်ႈပွင် မိူၼ်ၼႃႈတီႈၵုမ်းၵမ်ဝႃႉ ၵူၼ်းမိူင်းႁဝ်းၶႂ်ႈလႆႈၸိူင်ႉၼၼ်ၼႃႇ။ မိူၼ်ၼႃႈတီႈမိူင်းလႃး ၵူၼ်းမိူင်းႁဝ်းၶႂ်ႈလႆႈၸိူင်ႉၼၼ်ၼႃႇ ပီႈၼွင်ႉ။ ၵူၼ်းမိူင်းပွတ်းႁွင်ႇႁဝ်းၶႂ်ႈလႆႈၸိူင်ႉၼၼ်ၼႃႇ။ ဢမ်ႇၶႂ်ႈလႆႈမီးဢူၺ်းလီမႃး ဢဝ်မႃးၸွၵ်းမႃးတဝ်ႈ ပိူၼ်ႈမႃးဢဝ်ဢၼ်ၼႆႉ ႁူး သမ်ႉမႃးမီးၵွင်ႈ မိူၼ်ၼင်ႇပႅၵ်ႇမႆႉၵႂႃႇ တင်းၶိုၼ်းတင်းဝၼ်း မၼ်းၵူၼ်းလၢႆလၢႆၼႃႇ ပဵၼ်ၶေႃႈသိုၵ်းၶေႃႈႁၢၼ်ဝၢၼ်ႈႁႆးႁဝ်းၶႃႈ ဝူၼ်ႉလီလီ သူၸဝ်ႈဝူၼ်ႉလီလီ ၵဝ်ၶႃႈလၢတ်ႈၼႄသူၸဝ်ႈၼႆႉ ၵၢၼ်မိူင်းၵၢၼ်သိုၵ်းၶူဝ်းၶဵဝ်မၼ်းတိုၵ်း မၼ်းပဵၼ်သိုၵ်းၵိၼ်ၸၢင်ႈၵူၺ်း။ ပေႃးဢမ်ႇၵႂႃႇၵေႃႈ ပိူၼ်ႈပၼ်ငိုၼ်း၊ ပေႃးဢမ်ႇႁဵတ်းၵေႃႈ ပိူၼ်ႈပၼ်ငိုၼ်း၊ ပေႃးဢမ်ႇႁဵတ်းၵေႃႈ ပိူၼ်ႈပၼ်။ ပေႃးႁဝ်းမႃးၸွၼ်ႉတူၺ်းၼႂ်းပၢႆးမၢၵ်ႈမီးၼႆၵေႃႈ ပိူၼ်ႈလႆႈမူတ်းဢႃႈ တီႈယူႇတီႈၵိၼ်လီ ဢၼ်လီဢၼ်လၢႆ ဢၼ်ငၢမ်းလၢႆလၢႆ၊ ၶၢင်ၵေႃႈလႆႈတီႈယူႇတီႈၵိၼ်၊ ၵူဝ်းၵၢင်ႉၵေႃႈလႆႈတီႈယူႇတီႈၵိၼ်၊ TNLA ၵေႃႈလႆႈတီႈယူႇၵိၼ်လီငၢမ်းမူတ်းဢႃႈ။ လွင်ႈၵႃႉလွင်ႈၶၢႆ သၢႆပၢႆးမၢၵ်ႈမီး သၢႆၽၢႆႇၵဵပ်းၶွၼ်ႇ ပိူၼ်ႈလႆႈမူတ်း မီးၵူႈၵူႈ ၶူဝ်းၶဵဝ်ၼႆႉ ပိုဝ်ႉၵႂႃႇတၢင်း ပျႃးၵႂႃႇတၢင်း ပျႃးၵႂႃႇတၢင်းတႂ်ႈ ပျႃးတၢင်းဢွၵ်ႇ ပျႃးတၢင်းတူၵ်း ႁဵတ်းၼႆမၼ်း ပီႈၼွင်ႉႁူႉၼႆႉ လူဝ်ႇဝႃႈ ၵျႃႉၼႃႇ ၵႃႉၼႃႇ ၶႅၼ်ႇၼႃႇၼႆၼၼ်ႉ မၼ်းၸႂ်ႈၼႃႇ ပီႈၼွင်ႉၶႃႈၼႃႇ။ တူၺ်းတူဝ်ယၢင်ႇၽူႈတႅၵ်ႈၼႃႇ TNLA ၶဝ် ၵူဝ်းၵၢင်ႉၶဝ် ဝႃႉၶဝ် ပိူၼ်ႈႁဵတ်းၸိူင်ႉႁိုဝ် ႁိုဝ်ပိူၼ်ႈၼမ်ထူဝ်းမႃးပွတ်းႁွင်ႇၼႆႉလႆႈထႅင်ႈ ဢိူဝ်ႈ ၸိူင်ႉၼၼ်လူး။ ဝႃႉၶဝ်ပိူၼ်ႈၼႆႉ ယင်းပိူၼ်ႈၶဝ်ႈမႃးပွတ်းႁွင်ႇ ၼႃႈတီႈၵုမ်းၵမ်ဝႃႉၵေႃႈမီးဢႃႈ။ ပိူၼ်ႈမႃးႁဵတ်းပၼ်ၼႆႉ ပိူၼ်ႈတေမႃးႁဵတ်းပၼ်လူး ပိူၼ်ႈၶဝ်ႈမႃး ပိူၼ်ႈမႃးႁုပ်ႈသိမ်းဢဝ်ၼႃႈတီႈ မႃးႁုပ်ႈသိမ်းဢဝ်ၸိူဝ်ႉဢဝ်ၶိူဝ်းလူး။ တီႈဝႃႉၵုမ်းၵမ်ၼၼ်ႉ ၵူဝ်းၶဵဝ်ၵေႃႈဢမ်ႇၶဝ်ႈလႆႈလူး၊ ၵူဝ်းၶဵဝ်ဢမ်ႇၶဝ်ႈဝႃႈယုင်ႈလႆႈလူး။ မႃးပၢႆးဢုပ်ႉပိူင်ႇၽွင်းငမ်း မႃးပၢႆးၵူႈသမ်ႇသႅၼ်းပိူင် ၵူဝ်းၶဵဝ်ၵေႃႈဢမ်ႇယုင်ႈလႆႈလူး။ ဝႃႈပဵၼ်ၸိူင်ႉၼၼ်ၼၼ်ႉၼႃႇ မၼ်းပွင်ႇဝႃႈ ၵူဝ်းၶဵဝ်ဢဝ် ယုၵ်ႉဢဝ်ဝၢၼ်ႈ ဢဝ်ဢိူင်ႇ ဢဝ်ယွင်းပၼ်ဝႃႉၵႂႃႇၼႃႇ ပီႈၼွင်ႉၶႃႈ။ ၼၼ်ႉၼႃႇ ပိူၼ်ႈဝႃႈသိုၵ်း ဢၼ်ၶၢႆၸိူဝ်ႉၶၢႆၸၢတ်ႈ ၶၢႆဝၢၼ်ႈၶၢႆမိူင်း သိုၵ်းၶၢင်ႈလင်ၵူၼ်းမိူင်း သိုၵ်းၸႄႈၸၢပ်ႇၶွၵ်ႈ ဢၼ်ဝႃႈၸဝ်ႈမႄႈၼၢင်းႁိူၼ်းၶမ်းၼႆႉ ႁဵတ်းဝႆႉလီယူႇ။ ဝၢၼ်ႈၸဝ်ႈပၢင်ႇၾႃႉၼႆႉ ၸႄႈၸၢပ်ႇၶွၵ်ႈမူတ်း ပီႈၼွင်ႉၶႃႈၼႃႇ။ ၼိုင်ႈႁဵတ်းၼိုင်ႈ မိူၼ်ၼိုင်ႈႁဵတ်းၼိုင်ႈ မိုဝ်းၼိုင်ႈ ပိုတ်ႇလိုၼ်းပႃးတူၵ်းတူၵ်း ၵူၺ်းတူၵ်းႁွင်ႈၼႆႉ တိၵ်းတိၵ်း တႃႇတေၶိုၼ်ႈၸိၵ်းလွႆၼႆႉ ဢမ်ႇမီးလႄႈ။ သိုၵ်းပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၼႆႉ တႃႇတေၸုင်ၸၼ်ၵူၼ်းၶိူဝ်းတႆးႁဝ်း တႃႇတေၸုင်ၸၼ်ၵူႈသမ်ႇသႅၼ်းပိူင် ပီႈၼွင်ႉပွတ်းႁွင်ႇႁဝ်းၼႆႉ ႁႂ်ႈပေႃးၵတ်းယဵၼ် ႁႂ်ႈပေႃးလႆႈထၢင်ႇႁၢင်ႈထၢင်ႇသႃႇ ထၢင်ႇၵႃႉ ထၢင်ႇႁၢင်ႈၵႃႉ ထၢင်ႇႁၢင်ႈၶၢႆ ထၢင်ႇႁၢင်ႈၵႂႃႇ ထၢင်ႇမႃး ထၢင်ႇႁဵတ်း ထၢင်ႇပွင် ထၢင်ႇႁၢင်ႈၵျၢမ်ႇ ၵူႈသမ်ႇသႅၼ်းပိူင်ၼႆႉ တႃႇလဵင်ႉသၢႆၸႂ်ၶွပ်ႈၶူဝ်း ၼႃႈႁိူၼ်းတႃယေး ၼႃႈဢိူင်ႇ ၼႃႈဢိူမ်ႈ ၼႃႈဝၢၼ်ႈ ၼႃႈဢိူင်ႇ ၼႃႈယွင်းၼႆႉ မီးၶႃႈလူး ပီႈၼွင်ႉ။ ပေႃးမႃးၵေႃႈ မႃးႁွင်ႉပိူၼ်ႈဢုပ်ႇၵုမ် ႁဝ်းလႆႈၵဵပ်းသိုၵ်း ႁဝ်းလႆႈၵဵပ်းၶွၼ်ႇ တေသၢင်ႈၶွၼ်ႇၼၼ်ႉ တေပၼ်ၶိုၼ်း တေလႆႈပႂ်ႉၶိုၼ်းမၼ်း ႁဝ်းလႆႈပႂ်ႉဝၼ်းမၼ်း ႁဝ်းတေဢမ်ႇလႆႈဢွၵ်ႇၼွၵ်ႈဝၢၼ်ႈ 6 မူင်းတေႃႇ 6 မူင်းၵၢင်ၼႂ် ၽႂ်လႄႈဢမ်ႇတေလႆႈၼွၼ်းၼႂ်းၼႃး ၽႂ်လႄႈဢမ်ႇတေၵႂႃႇၼွၼ်းၼႂ်းႁႆႈၼွၼ်းသူၼ်မႃး ပိူၼ်ႈႁဵတ်းၵိၼ်ၵၢၼ်ၵိၼ်ငၢၼ်းႁဵတ်းသင်မႃး သမ်ႉဢဝ်ငိုၼ်းပၼ်ပိူၼ်ႈလႃႇ ပီႈၼွင်ႉႁဝ်းၼႆႉလူး။ ၵူႈမႃးၵေႃႈ မိူၼ်မၢၼ်ႈၼႃႇ သေမၢၼ်ႈပႄႉ မၢၼ်ႈၵေႃႈႁဵတ်းၼၼ် ၵူႈပွၵ်ႈပႂ်ႉဝၼ်းလၢႆလၢႆ သႂ်ႇပႂ်ႉဝၼ်း 1 လၵ်း 1 လၵ်း ႁႂ်ႈပေႃးမွင်း ပေႃးတူၺ်းႁၼ်ၵၼ် ႁၼ်ၵၼ်ၼႃႇ ႁဵတ်းသုမ်းဝႆႉ သုမ်းဝႆႉ 1 လၵ်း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  ပဵၼ် ၵူႈပွၵ်ႈမၢၼ်ႈႁဵတ်းၸိူင်ႉၼႆၵေႃႈ ပႂ်ႉတွမ်တၢင်း ပႂ်ႉၶၢဝ်ႇ ပႂ်ႉသူင်ႇၶၢဝ်ႇဢႃႈ ပီႈၼွင်ႉၶႃႈၼႃႇ။ တီႈတႄႉ ၶဝ်မီးၸၢၵ်ႈလၢတ်ႈဢွၵ်ႇၵၼ်ၼႃႇ ပီႈၼွင်ႉၶႃႈၼႃႇ။ ပႂ်ႉသူင်ႇၶၢဝ်ႇ မၢၼ်ႈႁဵတ်းဢႃႈ ၵူၼ်းဝၢၼ်ႈၼၼ်ႉလႄႈၵေႃႈ ပႂ်ႉမႃး ဢၼ်ပႂ်ႉတီႈတႃႉၵေႃႈမီး ပႂ်ႉသူင်ႇလိၵ်ႈ ပႂ်ႉသူင်ႇၶၢဝ်ႇ လူဝ်ႇမိူဝ်းသူင်ႇလိၵ်ႈဝႃႈ ၵႃႈဝိင်ႈ ၵႃႈလႅၼ်ႈဝႃႈတႃႇသေႇ ဢဝ်ဝႃႈ ၵူၼ်းဝၢၼ်ႈမႃးပႂ်ႉ ၸိူင်ႉၼႆ ၵူၼ်းဝၢၼ်ႈမႃးပႂ်ႉ တပ်ႉမၢၼ်ႈၼႃႇ ႁိုင်ၼၼ်ႉၼၼ်ႉမႃး မၢၼ်ႈၸႂ်ႉၵိၼ် ၵမ်းလိုၼ်းသုတ်းမႃး ၸႂ်ႉၸဝ်ႈယႃႈ ၸဝ်ႈၽိၼ်ႇ ၶီႈယႃႈၶီႈၽိၼ်ႇၵေႃႈ ပႂ်ႉမၢၼ်ႈ ၵမ်းလိုၼ်းသုတ်းမႃး မႃးပဵၼ်သုၼ်ႇထွၵ်ႈၵၼ်မၢၼ်ႈ မၢၼ်ႈလဵင်ႉၶဝ်ႈ လဵင်ႉၼမ်ႉ လဵင်ႉၽၵ်း လဵင်ႉယေး ၵမ်းၼႆႉ ဢဝ်ၶၢဝ်ႇၼႂ်းဝၢၼ်ႈမၼ်း မၢၼ်ႈၶိုၼ်း မၢၼ်ႈတူပ်း ပူႇၵၢင်ႉပူႇၵဵင်ထႅင်ႈၼႆ ပီႈၼွင်ႉၶဝ်ၼႃႇ ၼႆႉပဵၼ်ၼႆ ပဵၼ်ၽေးၼႃႇ ပီႈၼွင်ႉၶဝ်ၼႃႇ။ ၼႆႉ သိုၵ်းပႃႇတီႇၶွမ်ႇမိဝ်ႇၼိတ်ႉၼႆႉ လၢႆးလဵဝ် လၢႆးလူင် မိူၼ်မၢၼ်ႈပႄႉပႄႉ ၼႃႇသေမၢၼ်ႈထႅင်ႈၵၼ် ပီႈၼွင်ႉ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး။ ၸဵမ်ၸႂ်လႄႈ ပီႈၼွင်ႉပွတ်းႁွင်ႇႁဝ်း လီပွင်ႇၸႂ်ၶႃႈယူႇ။ ယင်းယူႇၼႂ်းထမ်ႈယူႇၶႃႈႁႃႉ၊ ယင်းဢဝ်ၵူၺ်ႇ ဢဝ်ပုင်းဢီႈသင် သုပ်းႁူဝ်ဝႆႉၶႃႈႁႃႉ၊ တၢမ်ပႆႇပွင်ႇပႆႇလႅင်းၶႃႈႁႃႉ။ ပီႈၼွင်ႉပွတ်းႁွင်ႇႁဝ်းၶႃႈ ဝူၼ်ႉလီလီလူး။ သူၸဝ်ႈဝူၼ်ႉလူၺ်ႈဝႃႉ မႃးၸွမ်းၶူဝ်းၶဵဝ်ၼၼ်ႉ ၼုင်ႈၶူဝ်းၶဵဝ်သေလူး။ ဝူၼ်ႉလီလီလႄႈ ပီႈၼွင်ႉႁဝ်းၶႃႈၼႃႈ၊ ပီႈၼွင်ႉပွတ်းႁွင်ႇႁဝ်း။ ဢၼ်ၼႆႉ ၵဝ်ၶႃႈလၢတ်ႈ ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်လႄႈ သိုၵ်းၵေႃႉ သိုၵ်းၵေႃႉဢၼ်ဝၢၼ်ႈႁႆးႁဝ်းၶႃႈၵေႃႈ လီပွင်ႇၸႂ်ၶႃႈယူႇ။ တၢႆပႅတ်ႈလၢႆလၢႆ တၢႆဢမ်ႇၸႂ်ႈတၢင်ႇ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ မၼ်းလီၶႃႈယူႇ။ ၵေႃႉသိုၵ်းၵေႃႉႁၢၼ် ၽိူဝ်ႇတၢႆၼႂ်းသိုၵ်းၶူဝ်းၶဵဝ် ၼႂ်းၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၵေႃႈ တႄႉၵေႃႈတၢႆၼႂ်း ဢၼ်ပိူၼ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ၸႅတ်ႈၸႅတ်ႈၸၢင်ႇၸၢင်ႇ လီၵႂႃႇႁိုဝ် ပီႈၼွင်ႉႁဝ်းၶႃႈ။ ပီႈၼွင်ႉသိုၵ်းၶူဝ်းၶဵဝ်ႁဝ်းၶႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဝူၼ်ႉတူၺ်းၶႃႈလႄႈ ၸွမ်းၼင်ႇၵဝ်ၶႃႈလၢတ်ႈၼႆႉ ထတ်းသၢင်တူၺ်းလီ ႁိုဝ်ၵေႃႈ မၼ်းလႆႈပွတ်းႁွင်ႇ ပီႈၼွင်ႉၼႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁိပ်ႇၶဝ်ႈ ႁိပ်ႇၶဝ်ႈလီလူးၼၼ်ႉ ႁိပ်ႇၶဝ်ႈ ႁိပ်ႇၶဝ်ႈလီလီလူးၼၼ်ႉ မၼ်းႁႃႉ။ သင်ပဵၼ်မၢၵ်ႇမူႉၵေႃႈ ယူႇၼႂ်းႁိပ်ႇဝႆႉၼၼ်ႉၼႃႇ ပီႈၼွင်ႉၼႃႈ။ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆးၼႆႉ ပီႈၼွင်ႉၶႃႈၼႃႈ။ ပေႃးပဵၼ်ၸိူင်ႉၼၼ် ၵူၼ်းလူင်မၼ်းသမ်ႉ ပုတ်ႈပၢႆႈလႅၵ်ႈလၢႆႈ ပၢႆးဝူၼ်ႉပၢႆးၶိတ်ႉ လွင်ႈႁဵတ်းလွင်ႈသၢင်ႈသမ်ႉဝူၼ်ႉ သမ်ႉႁႃလီလမ်းသွၵ်ႈလမ်းတေႃႇလမ်းယိုဝ်း ဢႃႇသီႇယႃႇတိၵ်းတိၵ်းၼႆၼႃႇ ပီႈၼွင်ႉၶႃႈ။ သမ်ႉလီၵႂႃႇႁႃတီႈမတ်ႉၵူၼ်းဝၢၼ်ႈမိူင်းၵူၼ်းမိူင်းထႅင်ႈတိၵ်းတိၵ်းၼႆၼႃႇ ပီႈၼွင်ႉၶႃႈၼႃႇ။ ငဝ်းလၢႆးၵေႃႈပၢႆလင် ငဝ်းၸႄႈၸၢင်ႇၵေႃႈပၢႆၸၼ်ႉငွၼ်း တူၺ်းဢဝ် ဢႃႇသီႇဢႅတ်ႉသ် ၶွင်ႇသီႇၸိုင်ႈတႆးၼႆႉ ငဝ်းၸႄႈၸၢင်ႇၵေႃႈပၢႆၸႄႈၸၢင်ႇ ၶူဝ်းၶဵဝ်ၼႆႉ ငဝ်းလၢႆးၵေႃႈပၢႆလၢႆးပၢႆလင် ပီႈၼွင်ႉႁဝ်းၶႃႈၼႃႇ တူဝ်ဢမ်ႇၸႂ်ႈဝႃႉ တူဝ်ဢမ်ႇၸႂ်ႈၸႂ်တႆးလူး ပဵၼ်တူဝ် ပဵၼ်တႆးဢမ်ႇၸႂ်ႈပိူၼ်ႈၼႃႇ ပီႈၼွင်ႉၼႃႇ။ ပဵၼ်ၸိူင်ႉၼၼ်ၼႆႉ မၼ်းတွင်ႈႁႂ်ႈၵူၼ်းမိူင်းတႆး တုၵ်ႉၶယၢပ်ႇၽိုတ်ႇတေႃႇႁၼ်ယၢမ်းလဵဝ်ၼႆႉ ဢမ်ႇပႆႇႁၼ်ၶႃႈ။ မိူၼ်ၵူၼ်းၶဝ်ႈထမ်ႈၵႂႃႇ တီႈၼိုင်ႈၶဝ်ႈၼိုင်ႈမိုတ်ႈ ၼိုင်ႈႁဵတ်းၼိုင်ႈမိုတ်ႈ ၼိုင်ႈလပ်းသိင်ႇ ပိုတ်ႉ ၵႂႃႇတီႈဢႃႈ ပွတ်းႁွင်ႇၼႃႇ ပီႈၼွင်ႉၼႃႇ။ ႁဵတ်းဝူၼ်ႉၸွမ်းသိုၵ်းၶူဝ်းၶဵဝ် ဝူၼ်ႉၸွမ်းၵုမ်ႇၼႆႉ ၶူဝ်းၶဵဝ်ၼႆႉ ပီႈၼွင်ႉၼႃႇ။ တႄႉ ဢၼ်တီႈဝႃႈ ႁဝ်းၵေႃႈဢၢၼ်းၵွင်ႈ ႁဝ်းဢၢၼ်းတွင်ႇၵီႇ ၶူဝ်းလၢႆးၵေႃႈဢၢၼ်းတွင်ႇၵီႇၼႆႉ လၢႆးႁဵတ်းလႄႈ လၢႆးဢၢၼ်းတႄႉဝႃႈၸႂ်ႈ လၢႆးႁဵတ်းမၼ်းၸႂ်ႈၼႃႇ ပီႈၼွင်ႉ။ ပဵၼ်မူၺ်ႉၵေႃႈ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ႁိုဝ်ၵႂႃႇလႆႈၼႃႇ ပီႈၼွင်ႉၶႃႈ။ မၼ်းႁိုဝ်ၵႂႃႇလႆႈၼႃႇ မၼ်းတွင်ႈသၢင်ႈၵူၼ်းမိူင်း သၢင်ႈႁႅင်းၵူၼ်းမိူင်း သၢင်ႈၽလင်းၵူၼ်းမိူင်း သၢင်ႈလွင်ႈႁတ်းႁၢၼ်ၵူၼ်းမိူင်း သၢင်ႈလွင်ႈလႅတ်း လွင်ႈလွတ်ႈလႅဝ်း လွင်ႈလႅတ်းၵူၼ်းမိူင်း သၢင်ႈပၼ်ၵူၼ်းမိူင်းၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင် သၢင်ႈပၼ်ၵူၼ်းမိူင်းႁႂ်ႈလၵ်းႁႂ်ႈလႅမ် သၢင်ႈပၼ်ၵူၼ်းမိူင်းႁႂ်ႈၵတ်ႉၶႅၼ်ႇ သၢင်ႈပၼ်ၵူၼ်းမိူင်းႁႂ်ႈႁတ်းႁၢၼ်ၼႆႉ မၼ်းလူဝ်ႇလႆႈႁဵတ်းၼၼ်ႉလူး ပီႈၼွင်ႉၼႃႈ။ သၢင်ႈပၼ်ၵူၼ်းမိူင်းၵူဝ်လွၵ်ႇ ၵူဝ်ႁႂ်ႈၵူၼ်းမိူင်းၵူဝ် ႁႂ်ႈၵူၼ်းမိူင်းပၢႆႈၶီႈယၢၼ် ၵူၼ်းမိူင်းႁူတ်ႉႁူႇ ဢမ်ႇႁတ်းလၢတ်ႈ မီးသူပ်းဢမ်ႇႁတ်းလၢတ်ႈ မီးတႃဢမ်ႇႁတ်းတူၺ်း မီးတိၼ်ဢမ်ႇႁတ်းၵႂႃႇ မၼ်းႁဵတ်းၵူၼ်းမိူင်းႁႂ်ႈၵူဝ်ပဵၼ်မူတ်းမူတ်း ၼၼ်ႉၼႃႇ ပၼ်ၼႃႇ ပႃႇတီႇၶွမ်ႇမိဝ်ႇၼိတ်ႉဝၢၼ်ႈႁႆး ၼႆႉ ပဵၼ်ၼၼ်ၼႃႇ ၵေႃႈလႆႈၼႃႇ ပီႈၼွင်ႉၼေႃႈ ၼႆႉၼႃႇ ၵေႃႈတိုၼ်းၼႃႇ ၼမ်ၼမ်ၶႄႉၶႄႉ မၼ်း ႁူႉၸၵ်းၵၼ်ၵေႃႈလီယဝ်ႉ။